ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 18 ဝၼ်း လိူၼ်ထူၼ်ႈ 8 ၼႆႉၶႃႈၼေႃႈ ပီ 2024 ၼႆႉၶႃႈ။ မိူဝ်ႈၵႆႈၶႃႈၵေႃႈ ၸၢႆးၶမ်းလၢဝ်ၼႆႉၶႃႈ ၶႃႈၸၢႆးၶမ်းလၢဝ် လႆႈဢၢၼ်ႇတူၺ်းၼႂ်း SSPP Info ၶဝ်တႅမ်ႈတၢင်ႇၶႃႈၼေႃႈ။ ဝၼ်းၶွပ်ႈၶူပ်ႇ 53 ပီ ၶွင် SSPP ၶဝ်ၼႆႉၶႃႈၼေႃႈ မီးယူႇတီႈ 5 ၼႃႇလိၵ်ႈၼႆႉၶႃႈၼေႃႈ ယၢဝ်းယဵတ်ႇဝႆႉၶႃႈၼေႃႈ။ ဢၼ်တီႈၵေႃႉၵေႃႇတင်ႈမႃးပၼ် တပ်ႉသိုၵ်းပလွင်ၶဝ် တပ်ႉသိုၵ်းၶၢင်ၼႆႉ ၵေႃႇတင်ႈမႃး ၵွင် 13 လဝ်းၼႆႉၶႃႈၼေႃႈ SSPP ၵေႃႈလႆႈၸွႆႈထႅမ်ၶဝ်ၼႆႉၶႃႈၼေႃႈ။ ယူႇတီႈ SSA ၸွႆႈထႅမ်ၶဝ် ၵေႃႇတင်ႈ တပ်ႉသိုၵ်းၶၢင်ၶိုၼ်ႈမႃးပၼ် ၵွင် 13 လဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တပ်ႉသိုၵ်းပလွင်ၵေႃႈ တႅၵ်ႇဢွၵ်ႇၵႂႃႇတီႈၼႂ်း SSPP ၼႆႉၶႃႈၼေႃႈ ၼႂ်း SSA ၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၵူဝ်းၵၢင်ႉၵေႃႈ လုၵ်ႉတီႈ SSA ႁေ တႅၵ်ႇဢွၵ်ႇၵႂႃႇၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဝႃႉၸိူဝ်းၼႆႉၶႃႈၼေႃႈ ဝႃႉၸိူဝ်းၼႆႉၵေႃႈ ပေႃးဢမ်ႇမီး SSPP ၵေႃႈ ဢမ်ႇမီးမႃးတေႃႇထိုင်ဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ၵေႃႈတႅမ်ႈဝႆႉယၢဝ်းယဵတ်ႇဝႆႉၶႃႈၼႃႇ။ ၽၢႆႇတႆးၼႆႉ သမ်ႉတႅမ်ႈၶႃႈၼေႃႈ သမ်ႉတႅမ်ႈၽၢႆႇမၢၼ်ႈၶႃႈၼႃႇ ၽၢႆႇမၢၼ်ႈ ၵွပ်ႈပိူဝ်ႈဝႃႈ မၼ်းၵူဝ်ပေႃႈမၢၼ်ႈ မၼ်းဢမ်ႇႁူႉၶႃႈၼေႃႈ မၼ်းၵူဝ်ပေႃႈမၢၼ်ႈ မၼ်းဢမ်ႇႁူႉ မၼ်းၵူဝ်ပီႈၼွင်ႉၸိူဝ်ႉၶိူဝ်း မၼ်းဢမ်ႇႁူႉၶႃႈၼေႃႈ။ ပေႃးဝႃႈတႅမ်ႈၽၢႆႇတႆးၶႃႈၼႃႇ ပေႃးဝႃႈယၢၵ်ႈၶႅင်ႇၵေႃႈ ဢဝ်ၵႂၢမ်းမၢၼ်ႈႁဵတ်းပဵၼ်ၵႂၢမ်းၵၢင်ၶႃႈၼေႃႈ။ ဝႃႉၵေႃႈ ၵႂၢမ်းမၢၼ်ႈႁဵတ်းပဵၼ်ၵႂၢမ်းၵၢင် ယဝ်ႉၵေႃႈ ပလွင်ၵေႃႈ ၵႂၢမ်းမၢၼ်ႈႁဵတ်းပဵၼ်ၵႂၢမ်းၵၢင် ယဝ်ႉၵေႃႈ ၵူဝ်းၵၢင်ႉၵေႃႈ ၵႂၢမ်းမၢၼ်ႈႁဵတ်းပဵၼ်ၵႂၢမ်းၵၢင်ၶဝ် ၶၢင်ၵေႃႈ ၵႂၢမ်းမၢၼ်ႈႁဵတ်းပဵၼ်ၵႂၢမ်းၵၢင် ၵူဝ်ၸၢဝ်းၶိူဝ်းၶဝ် ၼႂ်းတပ်ႉပွင်းၸု ဢမ်ႇႁူႉၼႆလႄႈ ၸင်ႇဝႃႈလႆႈတႅမ်ႈလိၵ်ႈမၢၼ်ႈမဵဝ်းလဵဝ်ၶႃႈၼေႃႈ။ လိၵ်ႈတႆးၵေႃႈ သမ်ႉတႅမ်ႈပႃးၼႆၶႃႈၼေႃႈ။ ယဝ်ႉၵေႃႈ လုၵ်ႉတီႈ SSIA ႁေ ပဵၼ်မႃး SSA ၼႆၶႃႈၼေႃႈ။ ၸဝ်ႈမႄႈၼၢင်းႁိူၼ်းၶမ်းၵေႃႈ ၶွတ်ႇၽွတ်ႈတင်ႈၶိုၼ်ႈမႃးၼႆၶႃႈၼေႃႈ။ ဢၼ်တီႈၶဝ်ဢဝ်ဢဵၼ်ႁႅင်းသိုၵ်းဢူင်ႇႁႅဝ်လႄႈ မႃးတိုၵ်းၸဝ်ႈၼွႆႉသေႃးယၼ်ႇတႃႉၶဝ် မိူဝ်ႈ 1971 72 လႄႈ 1977 ၼၼ်ႉတႄႉ သမ်ႉလၢတ်ႈပႃးၶႃႈၼေႃႈ။ ဢၼ်တီႈၶဝ်ႁၵ်းလင်ၸဝ်ႈၼွႆႉသေႃးယၼ်ႇတႃႉၼၼ်ႉ သမ်ႉလၢတ်ႈပႃး သမ်ႉလၢတ်ႈလွင်ႈဢၼ်ၶဝ်လီလွၼ်ႉလွၼ်ႉၶႃႈၼေႃႈ။ မိူဝ်ႈၵႆႈၼႆႉ မီးယူႇတီႈ 5 ၼႃႇလိၵ်ႈ ၶႃႈဢၢၼ်ႇတူၺ်းၵေႃႈ ႁႂ်ႈလီၶႂ်ႈၶဝ်ႈၸႂ်ဝႆႉၵေႃႈၶႃႈၼႃႇ။ လီၶဝ်ႈၸႂ်ဝႆႉၵေႃႈ ပေႃးတွၼ်ႈတႃႇၶိူဝ်းပိူၼ်ႈၼႆႉ မၼ်းလီတွၼ်ႈတႃႇပိူၼ်ႈၶႃႈ SSPP ၼႆႉၶႃႈၼႃႇ။ မၼ်းၵေႃႈၵေႃႇတင်ႈပၼ် တပ်ႉသိုၵ်းပလွင်ၶဝ် တပ်ႉသိုၵ်းၵူဝ်းၵၢင်ႉၶဝ် တပ်ႉသိုၵ်းၶၢင်ၶဝ် တပ်ႉသိုၵ်းယၶႅင်ႇ AA ၵေႃႈ သမ်ႉလွတ်ႈၵၢင်တၢင်းမၼ်း ႁဵတ်းၼႆထႅင်ႈၵေႃႈၼႆၼႃႇ။ မၼ်းၵေႃႈၶႂ်ႈၵႄႈဝႆႉႁင်းမၼ်းၵေႃႈ ၵူၺ်းၵႃႈ ၵႄႈမဵဝ်း SSPP ၼႆႉ ၵႄႈဢဝ်ပိူၼ်ႈမႃးယဵပ်ႇႁူဝ်တႆးၶႃႈၼႃႇ။ ၵႄႈၵႂႃႇႁွင်ႉပိူၼ်ႈမႃးယဵပ်ႇႁူဝ်ၸဝ်ႈၵဝ်ႇ ၽိူဝ်ႇၸဝ်ႈၵဝ်ႇႁူႉတူဝ် ပေႃးၶႂ်ႈတူၵ်းလိုၼ်းဢဝ်ၶႃႈၼႃႇ တူၵ်းလိုၼ်းဢဝ်ၶႃႈ ဝူၼ်ႉဝႃႈလႆႈ ၽိူဝ်ႇႁူႉတူဝ်မႃးၵေႃႈ မၼ်းဝႃႈၼႂ်း FPNCC ႁဝ်းၼႆႉၵေႃႈ ဢဝ်ၸုမ်းၽႂ်ၸုမ်းမၼ်းႁေလႄႈ ပဵၼ်လွင်ႈယႂ်ႇၵူၺ်း ဢမ်ႇဢဝ်ၸွမ်းၼႂ်းမူႇၸုမ်းပဵၼ်ယႂ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပလွင်ၶဝ်ႁႃႉ ဝႃႉၶဝ်ႁႃႉၼႆ ဝႃႉၼႆႉပဵၼ်ႁူဝ်ၸူၵ်ႈငမ်းလဵဝ်ၶႃႈလူးၼႃႇ ပီႈၼွင်ႉဝႃႉၶဝ် ပဵၼ်ႁူဝ်ၸူၵ်ႈငမ်းလဵဝ်။ တၢင်းဢွၵ်ႇၶူင်းၼႆႉၵေႃႈ ပိူၼ်ႈၼႆႉဢၢၼ်းယိုတ်းဢဝ်လႆႈမူတ်းသေဢမ်ႇၵႃး လၢမ်းမႃးထိုင်တၢင်းတူၵ်းၶူင်းႁႃႉ။ တၢင်းတူၵ်းၶူင်းၼႆႉ ႁိုဝ်လႃႇၼႆ ၸဝ်ႈသူႉၶဝ်ႁွင်ႉမႃး လိုပ်ႈတိုၵ်းၶူဝ်းလၢႆးၶႃႈၼႃႇ။ လိုပ်ႈတိုၵ်းၶူဝ်းလၢႆးမႃးၼႆ ၶူဝ်းလၢႆးဢမ်ႇမီးဢႃႈၼႆ တႃႇတေလိုပ်ႈတိုၵ်းပိူၼ်ႈၶိုၼ်ႈမိူဝ်းၶိုၼ်း ၸႂ်ႉပိူၼ်ႈမိူဝ်းၶိုၼ်း လီလီပိူၼ်ႈမိူဝ်းၶႃႈလေႃႇ။ ၵူၼ်းပိူၼ်ႈမႃးတၢႆ ဢၼ်ႁူဝ်ပၢၵ်ႇႁူဝ်ႁဵင်ဢဝ်ၶႃႈၼႃႇ။ ၵူၼ်းႁဝ်းလႆႈမႃးတၢႆၼမ်ဢဝ်ၼႆ တွၼ်ႈၼင်ႇမၢၼ်ႈၸႂ်ႉၶဝ်မိူဝ်းၸမ်မိူဝ်း မၢၼ်ႈၼႆႉ ၸႂ်ႉၶဝ်မိူဝ်းသၢမ်ပွၵ်ႈဢဝ်ၶႃႈ။ ဢၼ်တီႈၶဝ်လူင်းမႃးပွတ်းၸၢၼ်း မီးယူႇတီႈၼႃးၵွင်းမူး ပုင်ႇဝႃႇၶႅမ် မိူင်းတူၼ် မိူင်းသၢတ်ႇၼႆႉ ၸႂ်ႉၶဝ်ၶိုၼ်ႈမိူဝ်း ၶိုၼ်ႈပၢင်သၢင်းၼႆႉ သၢမ်ပွၵ်ႈဢဝ် ၶဝ်ဢမ်ႇယွမ်းမိူဝ်းၶႃႈၼၼ်ႉ။ ယိုဝ်းပဵၼ်ယိုဝ်း တိုၵ်းပဵၼ်တိုၵ်း တၢႆပဵၼ်တၢႆ။ ႁဝ်းမႃးတၢႆၼမ်ၼႃႇယဝ်ႉ ႁဝ်းမိူဝ်း ႁဝ်းမႃးလႆႈတီႈလိၼ်တီႈသူၼ်တီႈၼႃး တၢင်းၼႆႉ ၶႅမ်ႉၼႃႇယဝ်ႉ တီႈႁဵတ်းၵိၼ်ႁႃၵိၼ်ၼႆႉ ၶဝ်ပၢႆႈမႃးလႆႈထႅင်ႈ ၼႃႈတီႈဢုပ်ႉပိူင်ႇၽွင်းငမ်းထႅင်ႈၵွၼ်ႇၶႃႈလူးၼႃႇ။ မၢၼ်ႈၼႆႉ ၶျေႃးၶဝ်မႃးတၢႆၼေႃႈ ႁႃႉ တီႈတႄႉၼႆႉၶႃႈၼႃႇ။ မၢၼ်ႈႁွင်ႉၶဝ်လူင်းမႃးၼႆႉ ၵွပ်ႈပိူဝ်ႈဝႃႈ မၢၼ်ႈဢမ်ႇတိုၵ်းပေႉၶုၼ်သႃႇ မၢၼ်ႈၵေႃႈသမ်ႉၵႂႃႇႁွင်ႉၶဝ် ဢႃးၵူဝ်းဢဵၼ်ႁႅင်းၶဝ် မႃးတိုၵ်းၸွႆႈၼၼ်ႉၶႃႈၼႃႇ။ မိူဝ်ႈတူၵ်းလူင်းၵၼ်ၼႆႉ မၢၼ်ႈၼႆႉ မၼ်းၵေႃႈဢမ်ႇၶႂ်ႈပၼ်ၵေႃႈလႆႈ ၼႃႈတီႈၸိူဝ်းၼႆႉၶႃႈၼႃႇ။ မၼ်းၵေႃႈၶႂ်ႈၵႂႃႇၶျေႃးဝႃႉ မႃးတၢႆတၢင်ၶဝ်ႁေလႄႈ ၵမ်းလိုၼ်းမႃး မၢၼ်ႈထၢင်ႇဝႃႈ မၢၼ်ႈတေလႆႈ မၢၼ်ႈသမ်ႉလႆႈ ဝႃႉဢမ်ႇလၵ်းလႅမ်လိူဝ်မၢၼ်ႈထႅင်ႈၶႃႈၼႃႇ။ ဝႃႉဢမ်ႇလၵ်းလႅမ်လိူဝ်မၢၼ်ႈထႅင်ႈ။ ပေႃးႁဝ်းၶႃႈတူၺ်း သိုၵ်းႁၢၼ်ဢွၼ်ႇၶဝ်တႄႉ ဢမ်ႇပေႃးလႅပ်ႈလၵ်းလႅမ်ၵႂႃႇၶႃႈ ပီႈၼွင်ႉဝႃႉၼႆႉၼႃႇ။ ၶႃႈတူၺ်း ပဵၼ်လွၼ်ႉၸိူဝ်းၼႆႉ ၵမ်ႈၼမ်ၶႃႈၵေႃႈ လီဢီးလူၶႃႈ ယိပ်းၵွင်ႈယိပ်းၵၢင်ႇႁေၼႆ ပႆႇမီးတၢင်းႁူႉသင်ၶႃႈၼေႃႈ။ ဢႃႇယုၵေႃႈတိုၵ်ႉလဵၵ်ႉ တိုၵ်ႉမွၵ်ႈ 9 ၶူပ်ႇ 10 ၶူပ်ႇ 11 12 ႁမ်ႉဝႃႈတေၶိုၼ်ႈၼႃႈသိုၵ်း တေႁဵဝ်ႈၵႂႃႇယိုဝ်းပိူၼ်ႈၶႃႈၼႃႇ ပဵၼ်လွၼ်ႉမွင်းၼၼ်ႉၼႃႇ။ ၵလေးသိတ်ႉတႃးၼႆႉ ပိူၼ်ႈဝႃႈ ၼွၵ်ႈမိူင်းပိူၼ်ႈပၼ်ႁဵတ်းၶႃႈလူး၊ ဢႃႇယုပေႃးပႆႇထိုင် 18 ပိူၼ်ႈပၼ်ႁဵတ်းသိုၵ်းၶႃႈၼႃႇ။ မိူၼ်ၸိူင်ႉမိူင်းထႆးၼႆႉ ပေႃးဢႃႇယု 20 ၼႆႉ ၸင်ႇၵွႆႈလႆႈၵႂႃႇႁဵတ်းသိုၵ်းၶႃႈလူး၊ တႁၢၼ်ၵဵၼ်း 1 ပီ 1 ပွၵ်ႈၼၼ်ႉၼႃႇ၊ ဢႃႇယု 20 ၼႆႉ တေလႆႈၵႂႃႇသုၵ်း ဝႆႉလမ်ဝႆႉလႅင်ၵၼ်ၵူႈၵေႃႉၶႃႈၼႃႇ။ ၼႆႉႁွင်ႉ ဢႃႇယု 11 12 ၼႆႉ ပေႃးဢဝ်ၵၼ်ႁဵတ်းသိုၵ်းယဝ်ႉၶႃႈၼႃႇ ၼႆႉ ၽူႈၼမ်းၼႆႉ မၼ်းႁၼ်ပုၼ်ႈသုၼ်ႇတူဝ်ၶႃႈ ပီႈၼွင်ႉၶဝ်။ ၽူႈၼမ်းမၼ်းႁၼ်ပုၼ်ႈသုၼ်ႇတူဝ် ပေႃးဝႃႈမၼ်းလႆႈၵိၼ်လႆႈယူႇ လႆႈတီႈလိၼ်လႆႈပိုၼ်ႉတီႈၵေႃႈ မၼ်းၵေႃႈပေႃးၶႃႈၼႃႇ။ လုၵ်ႈၼွင်ႉမၼ်းတေတုၵ်ႉၶႁႃႉ တေပဵၼ်ႁိုဝ်ႁႃႉၼႆ မၼ်းဢမ်ႇဝူၼ်ႉဢမ်ႇသွၼ်ႇၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ၵႂႃႇၶိုၼ်ႈၼႃႈသိုၵ်းပၢင်တိုၵ်းၼႆ ၸႂ်ႉဝႃႉၵႂႃႇ ဝၼ်းၸိူင်ႉလွၼ်ႉဝႃႉၸိူင်ႉၼႆၶႃႈၼႃႇ လမ်ၽိတ်းၽိတ်းၽွတ်ႈၽွတ်ႈဢႃႇ လီဢီးလူၶႃႈ။ မႃးၵိၼ်ၶဝ်ႈဢၼ်ၼႂ်းၽႃႁွင်ႈၵေႃႉႁေ တၢင်းမႆႉထူၼ်ႇႁေၶႃႈၼႃႇ ၶႃႈလႆႈႁၼ်မႃး မိူဝ်ႈသွင်သၢမ်ဝၼ်း ပိူၼ်ႈလူင်းမႃးၼႆၶႃႈၼႃႇ။ ၼႆႉတိုၵ်ႉႁႃပဵၼ်လုၵ်ႈဢွၼ်ႇၶႃႈၼႃႇ။ ပေႃးတၢင်းဢဝ်ၵွင်ႈဢၢပ်ႈပၼ်ႁေ ၸႂ်ႉၵႂႃႇၼႃႈပၢင်တိုၵ်း မၼ်းတေႁိုဝ်မေႃတိုၵ်းၶႃႈလႃႇ ပီႈၼွင်ႉၶဝ်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ SSPP ၵေႃႈ မၼ်းထၢမ်ဝႃႈ ႁဝ်းၼႆႉ ႁဝ်းၸႂ်လီၼႃႇ ႁဝ်းၵေႃႈၵေႃႇတင်ႈပၼ်ပိူၼ်ႈၼႃႇ၊ တပ်ႉသိုၵ်းပလွင်ၵေႃႈ ႁဝ်းၵေႃႇတင်ႈပၼ်ၼႃႇ၊ တပ်ႉသိုၵ်းၵူဝ်းၵၢင်ႉၵေႃႈ ႁဝ်းၵေႃႇတင်ႈပၼ်ၼႃႇ၊ တပ်ႉသိုၵ်းဝႃႉၵေႃႈ ႁဝ်းၵေႃႇတင်ႈပၼ်ၼႃႇ၊ ၶၢင်ၵေႃႈ ႁဝ်းၵေႃႇတင်ႈပၼ်ၼႃႇ၊ ရၶႅင်ႇ AA ၵေႃႈ ႁဝ်းၵေႃႈၵေႃႇတင်ႈပၼ်ၼႃႇ။ မႃးၵိၼ်ၶဝ်ႈၼႆႉ ၶဝ်ႈၼႆႉၵေႃႈ ၶဝ်ႈဝၼ်းတိုၼ်းလႆႈမႃးၵိၼ်တီႈႁဝ်းဢႃႉ ႁဵတ်းၼႆၵၼ်ၼႃႇ။ မၼ်းၼႆႉ ၸႃႇမႃးႁိူၼ်းလႄႈ ၼႆႉလႄႈ ၸႃႇ ၵျိၼ်ႇၼေႃႇသီႇမႃးလႃႇၸႃႇယႃႇတႄႉၼႆႉ တီႈၶဝ်တႅမ်ႈဝႆႉၽၢႆႇမၢၼ်ႈၼၼ်ႉၶႃႈၼႃႇ မီးပဵၼ် 5 ၼႃႇလိၵ်ႈ။ ပေႃးတွၼ်ႈတႃႇၶိူဝ်းပိူၼ်ႈၼႆႉ မၼ်းလီပေႉၸႂ်ၶႃႈ။ SSPP ၼႆႉ ၶၢမ်ႇၸဵပ်း ၶၢမ်ႇတုၵ်ႉ ၶၢမ်ႇယၢၵ်ႈ ၶၢမ်ႇတၢႆဢႃႉ။ ပေႃးတွၼ်ႈတႃႇ ၸိူဝ်ႉၶိူဝ်းတႆးႁဝ်းၼႆႉ ဢၢႆႈလၢႆး ၶႃႈၽၼ်း ႁႅမ် ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ဢဝ်ယၢင်ႈၾႆး ၼႆၶႃႈၼႃႇ။ ႁဝ်းၶႃႈမႃးႁေႃးတူၺ်း ၼႂ်းလိၵ်ႈဢၼ်တီႈမၼ်းတႅမ်ႈလူင်း တၢင်ႇလူင်းမႃးၼႂ်း SSPP Info မိူဝ်ႈဝၼ်းထီႉ 16 ပူၼ်ႉမႃးၼႆၶႃႈၼႃႇ။ 53 ပီယဝ်ႉၼႆဝႃႈ ပွႆးၶွပ်ႈၶူပ်ႇၶွင်ၶဝ် ႁဵတ်းၵေႃႈသမ်ႉႁဵတ်းၵေႃႈၶႃႈၼႃႇ။ မၼ်းတေႁဵတ်းၵႂႃႇႁတ်းႁဵတ်းၶႃႈလႃႇ မိူဝ်ႈလဵဝ်ၼႆႉ မႃးႁဵတ်းပွႆးၶိုၼ်ႈသိုၵ်းတူၺ်းလႄႈ လႄႈ မၢၼ်ႈဢဝ်ႁိူဝ်းမိၼ်ဢွၵ်ႇမႃး ဢဝ်ငိုၼ်းမၼ်းႁႅဝ် မၼ်းၸၢင်ႈႁဵတ်းယဝ်ႉ ၵႂႃႇတၢင်းလႂ်ၵေႃႈ ပိူၼ်ႈလိုပ်ႈပိူၼ်ႈလမ်းပိူၼ်ႈလွႆးလဵဝ် ပလွင်လိုပ်ႈႁႄ ၵမ်ႈၵူဝ်းၵၢင်ႉလိုပ်ႈႁႄ ႁဵတ်းၼႆ။ ႁမ်ႉဝႃႈၼႂ်း FPNCC ၼႆႉ ၵုမ်ႇႁဵတ်းတႃႇၸုမ်းၽႂ်ၸုမ်းမၼ်းၵူၺ်းလူင် သမ်ႉဢဝ်ႁၢင်ႈၼႆႉၼႆဝႃႈ ဝႃႈၶႃႈၼႃႇ။ ပိူၼ်ႈလၵ်းလႅမ်လူး ၶွင် SSPP မၼ်းၵုမ်ႇလၵ်းလႅမ်တေႃႇၸိူဝ်ႉၶိူဝ်းၸဝ်ႈၵဝ်ႇ လၵ်းလႅမ်တေႃႇၵူၼ်းၼႂ်းႁိူၼ်းၸဝ်ႈၵဝ်ႇၼႆႉၼႃႇ။ ပေႃးပဵၼ်ၶူဝ်းလၢႆးတႄႉဝႃႈ ၶူဝ်းလၢႆး ဢၢႆႈလၢႆး လုၵ်ႉလႅၼ်လိၼ်တႆးထႆးပုၼ်ႉမႃး လူဝ်ႇလိုပ်ႈ လူဝ်ႇႁေႃႈ လူဝ်ႇတိုၵ်း တိုၵ်းၸုမ်းလဵဝ် ပႄႉႁွင်ႉပိူၼ်ႈမႃးတိုၵ်းၸွမ်းဢႃႉ။ မၼ်းထၢင်ႇဝႃႈ ဢေႃႈ ဢဝ်တၢၵ်ႇဝႆႉလုၵ်ႈ ႁႅင်းႁႅင်းၼႆႉ ဢဝ်မႃး ပေႃႈတၢၵ်ႇဝႆႉၼႆႉ လုၵ်ႈဢၢပ်ႇၼမ်ႉမႃးၵႃႈ။ ဢေႃႈ ဢၢပ်ႇၼမ်ႉႁႂ်ႈပေႃႈ။ ပေႃးတွၼ်ႈတႃႇပိူၼ်ႈၼႆႉ မၼ်းႁၵ်ႉ SSPP ၼႆႉၼႃႇ။ ပေႃးတႃႇ ၸိူဝ်ႉၶိူဝ်းၸဝ်ႈၵဝ်ႇ ၵူၼ်းၼႂ်းႁိူၼ်းၸဝ်ႈၵဝ်ႇတႄႉ မၼ်းႁၵ်ႉႁၢင်ႈ လမ်းလိုပ်ႈ လမ်းတီႉ လမ်းယွပ်း ဢဝ်မတ်ႉယၢင်ႈၾႆး ႁႃႉ။ ပီႈၼွင်ႉၵျွၵ်ႉမႄးႁဝ်း လႆႈမိူဝ်းႁိူၼ်းမိူဝ်းယေး တေႃႇထိုင်ဝၼ်းမိူဝ်ႈလဵဝ်ၼႆႉၶႃႈလူး။ လွႆၵေႃးလွင်းဝွင်း လွႆပၢၼ်းတၢင်ႇ လွႆယၢၼ်ႇၵိၼ်းတွင်ႇ ၸိူဝ်းၼႆႉ ႁူးၵွတ်ႇႁူးသူၼ်ဝႃႈ ႁူးၼၢင်းဝႃႈၼႆ ၵမ်ႈၽွင်ႈၶႂ်ႈယူႇႁူးၼၢင်းႁႅင်းၼႆၼႃႇ တၢင်းၵျွၵ်ႉမႄးၼႆႉ ႁူးၼၢင်းၼႆႉ ပေႃးပဵၼ်ၵူၼ်းၸၢႆးၼႆႉ ၶႂ်ႈယူႇၵၼ်ၵူႈၵေႃႉ ႁႂ်ႈၶႃႈၼႃႇ လႆႈၼႃႇ ႁူးၼၢင်းဢႃႈ ႁူးၼၢင်းဢႃႈ ၶွင်လီမီးတီႈၼၢင်းယိင်းဢႃႈ ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ တၢင်းဢီႈသင်ၶႃႈလႃႇ တေႃႉသၢင်ႇမိူင်းၵုင်းၸိူဝ်းၼႆႉ ပီႈၼွင်ႉတႆးႁဝ်း ပေႃးဢမ်ႇမိူဝ်းယူႇလႄႈ ၽႂ်ႁဵတ်းပဵၼ်ဢႃႈ SSPP ႁဵတ်းပဵၼ်ၼႆၼႃႇ SSPP ၵႂႃႇႁွင်ႉပိူၼ်ႈမႃးတိုၵ်းမႃးမၢင်မႃးယိုဝ်းတႆးႁဝ်းဢႃႈ။ မိူဝ်ႈၸဝ်ႈယွတ်ႈသိုၵ်းၶဝ် မၢၼ်ႈလမ်းတိုၵ်းလမ်းယိုဝ်းၶဝ်ၼၼ်ႉ ပၢႆႈမိူဝ်းၵႂႃႇတၢင်းဝၢၼ်ႈႁႆးၼႆႉ ဝၢၼ်ႈႁႆးဢမ်ႇႁတ်းႁပ်ႉၶၢမ်ႇၶဝ်လူး။ တႅမ်ႈလိၵ်ႈတၢင်ႇထိုင်ၵႂႃႇတီႈၸဝ်ႈၸၢႆးၼွင်ႉ ဢၼ်ဝႃႈၼႆႉ ႁဝ်းတေမႃးယွၼ်းႁူမ်ႈသူၼႃႇ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ ၸဝ်ႈၸၢႆးၼွင်ႉ တွပ်ႇၵႂၢမ်းမႃးဝႃႈႁိုဝ် မိူဝ်ႈလဵဝ်ၼႆႉ ႁဝ်းဢမ်ႇႁတ်းႁပ်ႉသူ ပေႃးႁပ်ႉသူၼႆ မၢၼ်ႈတေမႃးတိုၵ်းပႃးႁဝ်းဢိူဝ်ႈၼႆ မဵဝ်းႁၵ်ႉတူဝ်ၵူဝ်တၢႆၼႃႇ SSPP ၼႆႉၼႃႇ ႁၵ်ႉတူဝ်ၵူဝ်တၢႆဢႃႈ။ ပိူၼ်ႈႁဵတ်းၼွင်ႉႁဝ်းဢႃႈ ႁဝ်းတွင်ႈပူၵ်းပွင်ဢဝ်ၸီးဝိတ်းၶဝ်လႅၵ်ႈဢႃႈ တွင်ႈဢဝ်ဢႃႇယုသၢႆၸႂ်လႅၵ်ႈဢႃႈ။ ပေႃးတွၼ်ႈတႃႇတပ်ႉပွင်းၸူႉတႄႉ မၼ်းၵေႃႈသမ်ႉလႅၵ်ႈယူႇၶႃႈ ပီႈၼွင်ႉၶဝ်။ တွၼ်ႈတႃႇတပ်ႉပွင်းၸူႉ တပ်ႉယႃႉမိူင်းလူႉၶဝ်ၼၼ်ႉတႄႉ မၼ်းၵေႃႈသမ်ႉလႅၵ်ႈၶႃႈ။ ပေႃးတွၼ်ႈတႃႇၸိူဝ်ႉၶိူဝ်းတႆးႁဝ်းၼႆႉ မၼ်းယွမ်းလႅၵ်ႈဢႃႈ။ ၸဝ်ႈၼွႆႉသွႆးဢၼ်ႇတႃႇၵၢၼ်ႉ ၵေႃႇတင်ႈၶိုၼ်ႈမႃးလီလီယဝ်ႉၼႃႇ တပ်ႉသိုၵ်းၼုမ်ႇသိုၵ်းႁၢၼ်ၼႃႇ ႁဵတ်းၵၢၼ်ၼႃႇ လွတ်ႈလႅဝ်းၵွၼ်းၶေႃၸိုင်ႈတႆးၼႆႉ ၸဝ်ႈသိူဝ်ထႅၼ်ႈၶဝ် ၸဝ်ႈသိူဝ်ဝၢႆႇၶဝ် ၸိူဝ်းၼႆႉ ႁၵ်းလင်ၸဝ်ႈၼွႆႉၶဝ်ၵေႃႈ ၵႂႃႇတင်ႈၵူၺ်းၶဝ်ထႅင်ႈဢႃႈ SSIA ၼႆၶိုၼ်ႈမႃးၼၼ်ႉၼႃႇ။ ဝၢႆးႁေၵႂႃႇၵေႃႇတင်ႈၶိုၼ်ႈမႃးယဝ်ႉၼႆၵေႃႈ မႃးယိုဝ်းၶိုၼ်းၸဝ်ႈၼွႆႉဢႃႈ။ ၵမ်းၼႆႉ ၵႂႃႇႁူမ်ႈပွင်ၵပ်း ပၵပ ၶွမ်ႇမိဝ်ႇၼိတ်ႉဢႃႈ။ ၵႂႃႇႁူမ်ႈပွင်ၶွမ်ႇမိဝ်ႇၼိတ်ႉမိူင်းမၢၼ်ႈႁေ မၢၼ်ႈၶွမ်ႇမိဝ်ႇၼိတ်ႉၵေႃႈ ပၼ်ဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈၶဝ်မႃး 2000 ဢႃႈ။ မႃးယိုဝ်းၽႂ် မႃးယိုဝ်းတႆးၵူၺ်းႁိုဝ် မႃးယိုဝ်းၸဝ်ႈၵွၼ်းၸိူင်းဝႃႈ ၸဝ်ႈၼွႆႉၶဝ် မႃးယိုဝ်းၸဝ်ႈၵၢၼ်းၸဵတ်းၶဝ် ၸဝ်ႈၶုၼ်သႃႇၶဝ် ၸိူဝ်းၼႆႉၶႃႈၼႃႇ။ ႁဵတ်းၼႆဢႃႈ SSPP ၶႃႈၼႃႇ ပဝ်ႇပဝ်ႇသူတ်းသူတ်းမႃး ပၢၼ်သိုပ်ႇပၢၼ် ပေႃးတွၼ်ႈတႃႇပိူၼ်ႈၼႆႉ မၼ်းၵေႃႈငႄႈလွမ်လွမ်ၶႃႈၼႃႇ။ မၼ်းငႄႈလွမ်လွမ်။ ၶႃႈၵေႃႈၶႂ်ႈႁူႉဢသိုၵ်းဢပိုၼ်းၶဝ်လီလီယူႇၶႃႈၼႃႇ။ ၶႃႈၵေႃႈၶႂ်ႈႁူႉၵျႃႉဢသိုၵ်းဢပိုၼ်းၼႆႉ ၶႃႈၵေႃႈတိုၵ်ႉႁႃၸွပ်ႇသွၵ်ႈ တဝ်ႁႃၶႃႈၼႃႇ။ ၶႃႈမႃးႁူႉၼႆႉ ၶႃႈႁၼ် မိူဝ်ႈပီၵၢႆပီဢွၼ် မီးၽူႈတႅမ်ႈလိၵ်ႈၶဝ် ၶဝ်ၸဝ်ႈၼိုင်ႈ တႅမ်ႈလူင်းၵႂႃႇၼႂ်းၾဵတ်ႉပုၵ်ႉၼႆႉၶႃႈၼႃႇ၊ ၼႂ်းၾဵတ်ႉပုၵ်ႉ ၼႂ်းၶၢဝ်ႇၽူႈတွႆႇႁွၵ်ႈ ႁိုဝ် တႆးလွတ်ႈလႅဝ်း ႁိုဝ်ၵေႃႈဢမ်ႇႁူႉ။ ဢၵျွင်းဝႃႈ SSIA ၸဝ်ႈသိူဝ်ထႅၼ်ႈၶဝ် ၵေႃႇတင်ႈၶိုၼ်ႈမႃးၼႆႉ တႅၵ်ႇဢွၵ်ႇမႃးတီႈၸဝ်ႈၼွႆႉသေႃးယၼ်ႇတႃႉ၊ ၶဝ်ႁၵ်းလင်ၸဝ်ႈၼွႆႉသေႃးယၼ်ႇတႃႉၵူၺ်းၶႃႈ လူင်ပီႈၼွင်ႉၶဝ်။ ပေႃးမီးပပ်ႉမၼ်း ၶႃႈၵေႃႈတေၶူၼ်ႉသွၵ်ႈႁႃတူၺ်းထႅင်ႈ ပပ်ႉပိုၼ်းၼႆႉၶႃႈၼႃႇ၊ မၼ်းတေပဵၼ်ႁိုဝ်ပဵၼ်ႁႃဝႆႉဢႃႈ။ ပေႃးတွၼ်ႈတႃႇပိူၼ်ႈၼႆႉ မၼ်းလီၵႄႈ SSPP ၼႆႉၼႃႇ၊ ပေႃးတွၼ်ႈတႃႇတႆးတေႃႇတႆးၼင်ႇၵၼ်ၼႆႉ မၼ်းလီၶႃႈၼႃႇ၊ မၼ်းၶႂ်ႈႁႂ်ႈတႆးႁဝ်းၵွႆ တႆးႁဝ်းမူၺ်ႉ ပိူၼ်ႈမႃးၽဵဝ်ႈၸိူဝ်ႉၶိူဝ်းတႆးႁဝ်း။ ၶဝ်ၵေႃႇတင်ႈတပ်ႉသိုၵ်းမႃး 50 ပၢႆ 3 ပီၼႆႉ ၸၼ်ႉၸွမ်ၸွင်ႇၶဝ်ပႃးပုၵ်းတင်ႈလႆႈၶႃႈ ပီႈၼွင်ႉၶဝ်။ ပေႃးဝႃႈၶဝ်ႁၵ်ႉၸိူဝ်ႉၶိူဝ်းတႆးတႄႉၶႃႈၼႃႇ၊ ႁူင်းႁဵၼ်းတႆးဝႃႈ ၸၼ်ႉၸွမ်တႆးဝႃႈၼႆ ၸွင်ႇၶဝ်ပႃးၵေႃႇတင်ႈပုၵ်းတင်ႈလႆႈၶႃႈၼႄႇ။ သွၼ်လိၵ်ႈမၢၼ်ႈၵေႃႈ ဢမ်ႇၸႂ်ႈၶႃႈၼႄႇ၊ ဝၢၼ်ႈႁႆး ၼုင်ႈသိူဝ်ႈၽိူၵ်ႇသိၼ်ၶဵဝ်ဢၼ်ၼၼ်ႉၶႃႈၼႃႇ၊ သွၼ်လိၵ်ႈမၢၼ်ႈၵူၺ်းၼႃႇ။ ၵွပ်ႈပိူဝ်ႈဝႃႈ သိူဝ်ထႅၼ်ႈၵေႃႈ ပေႃႈမၼ်းသမ်ႉပဵၼ်မၢၼ်ႈ မႄႈမၼ်းသမ်ႉပဵၼ်တႆးၶႃႈလူး ပီႈၼွင်ႉႁဝ်းၶဝ်။ ပီႈၼွင်ႉပလွင်ၶဝ်ၼႆႉ ပေႃးဝႃႈပိူၼ်ႈတေဢၢၼ်းဢဝ်မိူင်းပလွင် လွတ်ႈလႅဝ်းၵွၼ်းၶေႃၼႆႉ ပိူၼ်ႈသႂ်ႇဢလၢမ်ႇပလွင်ပိူၼ်ႈၶိုၼ်ႈမႃး ၵူႈၸၢဝ်းၶိူဝ်း တေလႆႈသွၼ်ႁဵၼ်းလိၵ်ႈပလွင်ၼႆ ၵမ်းလဵဝ် ဢမ်ႇၸႂ်ႈၶႃႈၼႄႇ၊ ႁႃၼမ်ႉ ဢမ်ႇၸႂ်ႈၼႄႇ။ တူဝ်ယၢင်ႇပိူၼ်ႈႁဵတ်းၼႄႁဝ်း ပိူၼ်ႈႁၵ်ႉလိၵ်ႈ ႁၵ်ႉလၢႆး ႁၵ်ႉၸိူဝ်ႉ ႁၵ်ႉၶိူဝ်း ႁၵ်ႉဝၢၼ်ႈ ႁၵ်ႉမိူင်းပိူၼ်ႈၵႃႈႁိုဝ်။ ၼႂ်းမူႇၸေႊၼမ်ႉၶမ်းၼႆႉ ပေႃးပဵၼ်လၢၼ်ႉၵူၼ်းတၢင်ႇၸၢဝ်းၶိူဝ်း ၵဵပ်းၵႃႈယႂ်ႇၶၼ်လူင်ဢႃႈ ၶွၼ်ႇ၊ ပေႃးပဵၼ်လၢၼ်ႉပလွင်ၶဝ်သမ်ႉ ၵဵပ်းဢေႇဢေႇၵူၺ်း ဢမ်ႇၸႂ်ႈၶႃႈၼႄႇ။ ၼႆၶႃႈၼႃႇ ပိူၼ်ႈပေႃးႁဵတ်းၼႄႁဝ်းၶႃႈၼႃႇ။ SSPP ဢမ်ႇၵႂႃႇၵေႃႈ ၵႂႃႇၵေႃႇတင်ႈပၼ်တပ်ႉသိုၵ်းပိူၼ်ႈဝႃႈ ႁၵ်ႉပိူၼ်ႈၼႃႇ ႁဝ်းပဵၼ်တပ်ႉပွင်းၸူးၸွမ်းၵၼ်ဢေႃႈ မႁႃႇမဵၵ်ႉၵၼ်ဢေႃႈ ႁဵတ်းၼႃႇ။ မႁႃႇမဵၵ်ႉၵႂႃႇ မႁႃႇမဵၵ်ႉမႃး ဢၵျွင်းပိူၼ်ႈၶႂ်ႈလႆႈတီႈလိၼ်ႁႃး ႁႃးသမ်ႉပွင်ႇၸႂ် ၽိူဝ်ႇႁႃးပွင်ႇၸႂ် ၽိူဝ်ႇႁႃးႁူႉတူဝ် ပိူၼ်ႈပေႃးယဵပ်ႇၶေႃးႁႃး ပေႃးတေၶဝ်ႈလိၼ်မိူင်းဢဝ်ၶႃႈၼႃႇ။ မၼ်းမႃးတႅမ်ႈ ဢၼ်ၸမ်တေသုတ်းၼႆႉ ၼႂ်း FPNCC ႁဝ်းၼႆႉ ဝႃႈပဵၼ်တပ်ႉပွင်းၸူး ၵူၺ်းၵႃႈဝႃႈ ၼႃႈၵၢၼ် FPNCC ၼႆႉၵေႃႈ ႁဝ်းၼႆႉႁဵတ်းမႃး ဢမ်ႇလုတ်ႈဢမ်ႇႁၢမ်းသေၸိူဝ်ႉသေမဵဝ်းၼႃႇ။ ၵူၺ်းၼႃႇ ၵမ်ႈၽွင်ႈၵေႃႈ ဢဝ်ၸုမ်းၸဝ်ႈၵဝ်ႇပဵၼ်ယႂ်ႇ ဝႃႈတႃႉၸဝ်ႈၵဝ်ႇပဵၼ်ယႂ်ႇ ႁဵတ်းၵႂႃႇႁင်းၽႂ်ႁင်းမၼ်းၼႆႉ ပေႃးၶႂ်ႈၶဝ်ႈၵၼ်ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ် ပိူၼ်ႈၵေႃႈဢဝ် FPNCC ႁဵတ်းၶေႃႈဢၢင်ႈမၼ်းႁေလႄႈ ပိူၼ်ႈႁဵတ်းၵိၼ်ၵၢၼ်ၼိူဝ်မၼ်းၼၼ်ႉၶႃႈၼႃႇ။ ပီႈၼွင်ႉဝႃႉၶဝ်ၵေႃႈ ႁဝ်းပဵၼ်ပူဝ်ႇလူင်သူ ပဵၼ်ႁူဝ်ၼႃႈသူ ၼႂ်းတပ်ႉပွင်းၸူး ၸဵတ်းၸုမ်းပွတ်းႁွင်ႇၼႆႉၼႃႇ ပိူၼ်ႈၵေႃႈသူင်ႇဢဵၼ်ႁႅင်းၵွင်ႈၵႂႃႇ ၸွႆႈၸုမ်းၼၼ်ႉၸုမ်းၼႆႉႁႂ်ႈၼႆ ဢၵျွင်းဝႃႈပိူၼ်ႈၶႂ်ႈလႆႈ ပိူၼ်ႈၵွတ်ႇၶေႃးၸူၵ်းထွင်ႇႁဝ်း ႁဝ်းသမ်ႉပွင်ႇၸႂ် သမ်ႉၵႂႃႇယွၼ်းဢဵၼ်ႁႅင်းပိူၼ်ႈၸိူင်ႉၼၼ်ၸိူင်ႉၼၼ်။ ၼိုင်ႈပၢင်တိုၵ်းၼမ်လိင်ႇၵႃႈႁိုဝ် ပီႈၼွင်ႉဝႃႉၼႆႉ ၶႅၼ်းလူၺ်းၵႃႈၼၼ်ႉၶႃႈ။ ႁဵတ်းသင်လႃႇၼႆ ၵွပ်ႈပိူဝ်ႈဝႃႈ ၶဝ်မီးၶိူင်ႈႁဵတ်းၵွင်ႈၵၢင်ႇလၢၵ်ႈၼၢၵ်ႈ ပိူၼ်ႈမီးၶိူင်ႈႁဵတ်းၵွင်ႈၵၢင်ႇလၢၵ်ႈၼၢၵ်ႈ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၼႆႉၵေႃႈ သမ်ႉလူဝ်ႇၵွင်ႈၵၢင်ႇၶႃႈလူး တႃႇတေယိုဝ်းၵၼ် တႃႇတေၶႃႈၵၼ် ႁႅမ်ၵၼ်တၢႆ ႁႂ်ႈမၼ်းလႆႈၵႂႃႇသိုဝ်ႉတီႈၽႂ် ၵႂႃႇသိုဝ်ႉတီႈပီႈၼွင်ႉဝႃႉၼၼ်ႉၶႃႈၼႃႇ ပီႈၼွင်ႉႁဝ်းၶဝ်။ မၼ်းပဵၼ်ၸိူင်ႉၼႆ ပလွင်မီးၵွင်ႈမႃး ၵႂႃႇသိုဝ်ႉတီႈပီႈၼွင်ႉဝႃႉ၊ ၵူဝ်းၵၢင်ႉမီးၵေႃႈ ၵႂႃႇသိုဝ်ႉတီႈပီႈၼွင်ႉဝႃႉ၊ SSPP လူဝ်ႇၵွင်ႈၵေႃႈ ၵႂႃႇသိုဝ်ႉတီႈပီႈၼွင်ႉဝႃႉ။ ပီႈၼွင်ႉဝႃႉၶဝ် ပိူၼ်ႈလူၺ်းၵပ်းလူၺ်း ပိူၼ်ႈလႆႈၵပ်းလႆႈၶႃႈ ပီႈၼွင်ႉၶဝ်ၶႃႈၼေႃႈ။ ပေႃးတွၼ်ႈတႃႇတႆး မၼ်းသမ်ႉႁူမ်ႈၶႃႈၼႃႇ၊ တွၼ်ႈတႃႇတႆးၼႆႉ ႁူမ်ႈ။ ဢၢင်ႈတေႁူမ်ႈယူႇ သမ်ႉယၢၼ်ၵၼ်ႁၢင်ႇၵၼ်ၵႂႃႇၶိုၼ်းႁေၼႆၼႃႇ။ မိူဝ်ႈပီ 2009 2010 ၼႆႉၶႃႈ ယဝ်ႉၼၼ်ႉၼေႃႈ မိူဝ်ႈမၢၼ်ႈမိပ်ႇငႅၼ်းႁႂ်ႈႁဵတ်းပျီႇတူႉၸိတ်ႉၼႆႉ ဢၢင်ႈမႃးႁူမ်ႈလွႆတႆးလႅင်းၵၼ်ၵမ်း ငႃႈငိူမ်ႉ ဢုပ်ႇၵၼ်ယူႇၼၼ်ႉၶႃႈၼႃႇ။ ဢဝ်ပဵၼ်ႁႂ်ႈတေႃႇထိုင်မႃးဝၼ်းမိူဝ်ႈၼႆႉ သင်ၶဝ်ပေႃးႁူမ်ႈႁေၼႆၵေႃႈ ပေႃးလီယဝ်ႉ။ တွၼ်ႈတႃႇပူဝ်ႇလူင်ၼႆႉ ၼမ်းသိုၵ်းၼႆႉ ၽႂ်ႁဵတ်းၵေႃႈ မၼ်းလီႁႃႉ ၼႃႇ။ ၸဝ်ႈပၢင်ႇၾႃႉၵေႃႈ မၼ်းၵေႃႈ ဢမ်ႇၶႂ်ႈယူႇၽၢႆႇတႂ်ႈၸဝ်ႈယွတ်ႈသိုၵ်းၼၼ်ႉၼႃႇ။ ၵဝ်ဢမ်ႇၶႂ်ႈယူႇတႂ်ႈမႂ်း မႂ်းဢမ်ႇၶႂ်ႈယူႇတႂ်ႈၵဝ်ဢႃႈ။ ၵုမ်ႇသႄႉလၢႆး ဢႃႇၼႃႇ ပႃႇဝႃႇ ဢၼ်တီႈၸဝ်ႈၵဝ်ႇမီးယူႇ ဢမ်ႇၶၢမ်ႇယွမ်းယူႇတႂ်ႈၵၼ်ၼႃႇ။ ၵမ်းလိုၼ်းသုတ်းမႃးၵေႃႈ ႁမ်ႉၶိုၼ်းႁႅၼ်းသိုၵ်းႁေ တၢပ်ႇၵၼ်ၶိုၼ်း ဢဵၼ်ႁႅင်းဢူၼ်ႈဢွၼ်ႇ။ ၵမ်းၼႆႉ ၽႂ်ဢဵၼ်ႁႅင်းယႂ်ႇၵေႃႈ မၼ်းပေႉ ၽႂ်ပေႉၵေႃႈ မၼ်းယူႇ ၼၼ်ႉၶႃႈၼႃႇ။ သိုၵ်းၼႆႉ ၽႂ်ပေႉၵေႃႈ မၼ်းယူႇ။ မိူဝ်ႈလဵဝ်ၼႆႉ ၼႂ်းမိူင်းတႆးၼႆႉ ႁမ်ႉၵၼ် ႁၢဝ်ႈႁၢဝ်ႈႁႅင်းႁႅင်း ၵျၢမ်းၵျၢမ်း ႁဵတ်းၼႆၶႃႈၼႃႇ။ ႁဝ်းၶႃႈတေပႂ်ႉတူၺ်း ပွႆးၵီႈပွႆးၵွင်ႈ တေၵိူတ်ႇၶိုၼ်ႈမႃးတိၵ်းတိၵ်းၶႃႈၼေႃႈ။ ၽႂ်တေပဵၼ်ၽြႃးဢဵၵ်ႇၶီႇမႃႉၶၢဝ်ၶႃႈၼႃႇ။ ၽႂ်တေပဵၼ်ၽြႃးဢဵၵ်ႇၶီႇမႃႉၶၢဝ် ၽႂ်တေဢုပ်ႉပိူင်ႇလႆႈမိူင်းတႆးၶႃႈၼေႃႈ။ ႁႆႈၵၼ်တိၵ်းတိၵ်းၶႃႈ ဢမ်ႇပႆႇယဝ်ႉငၢႆႈငၢႆႈ။ မိူဝ်ႈလဵဝ် သိုၵ်းၵူဝ်းၵၢင်ႉၵေႃႈ လၢမ်းမႃးထိုင်တၢင်းၼမ်ႉလၼ်ႈယဝ်ႉ။ လၢမ်းမႃးထိုင်တၢင်းၼမ်ႉလၼ်ႈ တၢပ်ႇပၼ်ဝဵင်းၼမ်ႉလၼ်ႈ ႁႂ်ႈမၼ်းလႅဝ်ၽႅဝ်ႁၢင်ႈဢႃႈ။ ၶႃႈတႄႉ ၶႃႈဢမ်ႇၶႂ်ႈႁႂ်ႈဝဵင်းၼမ်ႉလၼ်ႈလႅဝ်ၽႅဝ်ဢေႃႈၶႃႈ။ ၶႃႈၶႂ်ႈတႃႇမၢၼ်ႈလႅဝ်ၽႅဝ်ဢႃႈ။ ၵူၺ်းၵႃႈ မၢၼ်ႈမၼ်းသမ်ႉ ဢီးလူၵူၼ်းမိူင်း ဢမ်ႇပေႉမေႃႈသမ်ႉ ပေႃးၵႂႃႇၵေႃႈ မၢၼ်ႈၼႆႉႁမ်ႉ ႁိူဝ်းဝိၼ်မႃးပွႆႇသႂ်ႇႁိူၼ်းၵူၼ်းဝၢၼ်ႈၵူၼ်းမိူင်း ပွႆႇသႂ်ႇဝတ်ႉသႂ်ႇၵျွင်း ႁႂ်ႈၼႆတိၵ်းတိၵ်းဢႃႈ မၢၼ်ႈၼႆႉၶႃႈၼႃႇ။ မၼ်းမိူၵ်ႈၼႆႉ မၼ်းတိုၵ်ႉတီႈမၢၼ်ႈဢေႃႈၶႃႈ။ မၢၼ်ႈမိူၵ်ႈပေႃးတၼ်းၼၼ်ႉၼႃႇ ပီႈၼွင်ႉႁဝ်းၶဝ် SSPP ဢၼ်တိုၵ်ႉၸႂ်လီၸႂ်ဝၢၼ် ႁႂ်ႈဢဝ်ၵႃးၵႂႃႇတေႃႉတၢင်ႇဢဝ် တေႃႉတၢင်ႇဢဝ် ဢၼ်မၢၼ်ႈၸဵပ်းမၢၼ်ႈဝၢတ်ႇၸိူဝ်းၼၼ်ႉၼႃႇ။ ပေႃးဝႃႈသိုၵ်းတႆးႁဝ်းၶႃႈ ၸဵပ်းဝၢတ်ႇၶႃႈလူး ၸွင်ႇမၢၼ်ႈႁမ်ႉတေၵႂႃႇဢဝ်တေႃႉၵႃးမႃးတေႃႉတၢင်ႇႁဝ်း ယုတ်းယုတ်းယႃယႃႁဝ်း သူင်ႇပၼ်ၶႃႈၼႆၼၼ်ႉ။ ၵႃလိၵုၼ်ႁဵင်ၼႃႇ လေႃႉ 80 လမ်းၼႃႇ တင်းလေႃႉတင်းဝူဝ်းတင်းၵူၼ်း မၢၼ်ႈၾႆးဢိူဝ်ႇၾႆးၽဝ် မၢၼ်ႈၵွင်ႈၸၢၵ်ႈသၵ်ႉပႅတ်ႈ ၽူႈယိင်းၼၢင်းသၢဝ်ၵၼ်ႉၸၼ် ႁႅဝ်ယိုဝ်းတၢႆပႅတ်ႈ ဢူဝ်ႈ ၼမ်မၼ်းၼမ်။ မၢၼ်ႈၸမ်ဢီးလူႁဝ်းၶႃႈၼႃႇ။ SSPP ဝႃႈၵႂႃႇဢီးလူမၢၼ်ႈဝႃႈႁေ ၵူဝ်းၵၢင်ႉသင်ႇသွၼ်မၢၼ်ႈၼေႃႈ ၵေႃႈမႆႈၵႂႃႇဢဝ်ၵႃးလူင်ၵႃးလဝ်ႈ ႁပ်ႉတေႃႉတၢင်ႇမၢၼ်ႈႁေ မႃးယူတ်းမႃးယႃပၼ်ႁေ သူင်ႇၵႂႃႇပၼ်တီႈၼေႇပျီႇတေႃႇႁေ တီႈလွတ်ႈၽေးႁေၼႆတႄႉ ပိူၼ်ႈၸမ်ဢီးလူႁဝ်း။ ၵူၺ်းၵႃႈ SSPP ၼႆႉ မၼ်းပႅၵ်ႇပရၢၵ်ႇမဵဝ်းၶႃႈၼႃႇ မၼ်းပႅၵ်ႇပရၢၵ်ႇမဵဝ်း။ ပေႃးတႆးႁဝ်းတႄႉ မၼ်းသမ်ႉဢီးလူၶႃႈ မၼ်းသမ်ႉဢီးလူမၢၼ်ႈၼႃႇ။ ပေႃႈမႄႈၶူဝ်းလၢႆးမီးတင်းလၢႆ တီႈမႃးလႆႈငိူဝ်ႈပိူဝ်ႈၸွၵ်း ႁႂ်ႈၼႃႇ ထၢမ်ႁႃၶၢဝ်ႇၶူဝ်းလၢႆးၵူႈဝၼ်းၼႃႇ တင်းလၢႆးၶႃႈမိူင်းၵိုင်ၼႃႇ။ ပေႃႈမႄႈၶူဝ်းလၢႆး ပေႃးယူႇဢမ်ႇလႆႈ ပေႃးလႆႈပၢႆႈမႃးမိူင်းထႆးဢႃႇ ပေႃးမၢၼ်ႈတႄႉ မၼ်းၸူမ်းၼႃႇႁႃႉၼႃႇ။ ၸၢႆးသူႉ ၸဝ်ႈသိုၵ်းလူင်ၸၢႆးသူႉ ငႅၼ်းႁိူဝ်းယဝ်ႉ ၵႂႃႇဢဝ်မၢၼ်ႈၼႃႇ ၵႂႃႇတေႃႉတၢင်ႇမၢၼ်ႈမႃး ပဵၼ်လမ်း ပဵၼ်လမ်း ပဵၼ်လမ်းဢႃႇ။ မၢၼ်ႈသမ်ႉတေမႃးႁဵတ်းတပ်ႉယႂ်ႇ တီႈမိူင်းယႆထႅင်ႈဢေႃႈၶႃႈ ဝႃႈၼႆၼႃႇ။ မၢၼ်ႈတေမႃးႁဵတ်းတပ်ႉယူႇႁႃႉ တီႈမိူင်းယႆ။ ၶႃႈၶႂ်ႈႁႂ်ႈၵူဝ်းၵၢင်ႉၼႆႉ မႃးသၵ်ႉပႃးထႅင်ႈတီႈမိူင်းယႆဢႃႇ သၵ်ႉပႃးဝွၼ်ႇၶႃႇၸီႇၼူဝ်ႇၶွင်ၸဝ်ႈသူႉဢႃႇ။ ဝွၼ်ႇၶႃႇၸီႇၼူဝ်ႇၼႆႉ ပဵၼ်လၢႆးလႆႈၶွင်ၸဝ်ႈသူႉတၢင်းဢေႃႈၶႃႈၼႃႇ ၵႅင်ႉၶေႃးသႅၼ်ႇတိူဝ်ႇၶႃႈၼႃႇ။ ႁႂ်ႈၵူဝ်းၵၢင်ႉၼႆႉ မႃးတၢပ်ႇပႃးၵႅင်ႉၶေႃးသႅၼ်ႇတိူဝ်ႇ တၢပ်ႇပႃးမၢၼ်ႈ တၢပ်ႇပႃး SSPP သၵ်းလေႃးၵၼ်ပႅတ်ႈႁေမူတ်းဝႃႈ တေပဵၼ်ႁိုဝ်။ SSPP ၼႆႉ မီးၵေႃႈလီဢေႃႈၶႃႈ ၶႃႈဝႃႈလႆႈၶႃႈၼႃႇ မၼ်းသုၵ်ႉသၵ်ႉမိူင်းတႆးဝႆႉ။ ဢၼ်ဢဝ်မိူင်းတႆးႁဝ်း တူၵ်းတႅမ်ႇတူၵ်းယွၵ်ႇ ၵွတ်ႇၽၢၼ်ပဵၼ်ၶီႈၶႃႈပိူၼ်ႈၼၼ်ႉၼႆၵေႃႈ SSPP တင်းၼၼ်ႉၶႃႈ။ တင်ႈတႄႇဢၼ်လႂ်တႄႇလႂ်မႃး ႁွင်ႉပိူၼ်ႈမႃး 1977 ၼႆႉ ႁွင်ႉပီႈၼွင်ႉဝႃႉၶဝ် ၶၢမ်ႈၶူင်းမႃး မႃးယိုဝ်းၸဝ်ႈၵၢၼ်းၸဵတ်းၶဝ် ၸဝ်ႈၵၢၼ်းၸိူင်းၶဝ်ဢႃႇ မႃးတင်းၵုၼ်ပွၼ်သၼႅၼ်းဢႃႇ မႃးၽႅဝ် ၶႂ်ႈမႃးၽႅဝ်တၢင်းလၢင်းၶိူဝ်းမိူင်းပၼ်ႇၼႆၶႃႈ လွင်ႈၼႆႉၶႃႈ ထွမ်ႇတူၺ်းၶၢဝ်ႇၼႆႉၶႃႈၼႃႇ။ 1977 ၼႃႇ 71 72 ၼႆႉ ႁမ်ႉၵၼ်တင်းမိူင်းပၼ်ႇၼႆႉ ႁၢဝ်ႈႁၢဝ်ႈႁႅင်းႁႅင်းဢႃႇ တင်းပဵင်းလူင်ၸိူဝ်းၼႆႉ ဢမ်ႇပေႉၸဝ်ႈၵၢၼ်းၸိူင်းၶဝ်။ 1977 ႁွင်ႉပီႈၼွင်ႉဝႃႉၶဝ်မႃးထႅင်ႈ လႆႈတၢင်းၸွႆႈထႅမ်တီႈၶွမ်ႇမိဝ်ႇၼိတ်ႉ ပၵပၶဝ် မႃးၵွင်ႈတႃႇ 2000 လဝ်းဢႃႇ မႃးၶႃႈႁႅမ်တႆးႁဝ်းၶိုၼ်းဢႃႇ။ ဢၼ်ၼၼ်ႉတႄႉ ၶဝ်ဢမ်ႇတႅမ်ႈတၢင်ႇပႃးၶႃႈၼႃႇ။ ၼႂ်း SSPP ဢိၼ်ႇၾူဝ်ႇ ဢမ်ႇတႅမ်ႈတၢင်ႇပႃးၶႃႈၵူၺ်း ပီႈၼွင်ႉၶဝ် ဢၼ်တီႈၶဝ်ႁဵတ်း ၶဝ်တႅမ်ႈတၢင်ႇဢဝ် ဢၼ်တီႈၶဝ်မၢၼ်ႇၶဝ်မႅၼ်ႈလၢႆလၢႆၵူၺ်းၶႃႈ SSPP ၼႆၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ မၼ်းႁၵ်ႉၶိူဝ်းပိူၼ်ႈ လိူဝ်ၶိူဝ်းၸဝ်ႈၵဝ်ႇ။ ၶိူဝ်းၸဝ်ႈၵဝ်ႇၼႆႉ ဢၼ်တီႈၸဝ်ႈၵဝ်ႇလဵင်ႉၶဝ်ႈမၼ်းၼၼ်ႉၼႆႉ ဢၼ်တီႈၸဝ်ႈၵဝ်ႇမီးဢႃႇယုဢသၢၵ်ႈသၢႆၸႂ်မႃး ၵူႈမိူဝ်ႈၵူႈဝၼ်းၼႆႉ ယွၼ်ႉၸိူဝ်ႉၶိူဝ်းတႆးႁဝ်းၼႃႇ ယွၼ်ႉၵဵပ်းၶွၼ်ႇၵေႃႈ ဢဝ်ၼႂ်းတႆးႁဝ်းၶႃႈၵူၺ်း။ တၢင်းဢွၵ်ႇၶူင်းၵေႃႈ မၼ်းၵေႃႈၵဵပ်းလႆႈၶႃႈၼႃႇ တီႈပၢင်ၶမ်းပၢင်သၢင်းၸိူဝ်းပုၼ်ႉၼႃႇ တီႈပီႈၼွင်ႉဝႃႉပုၼ်ႉၵေႃႈ မၼ်းမီးသိတ်ႉယဝ်ႉ။ SSPP ဢမ်ႇလႆႈၵႂႃႇၵိၼ်ၶဝ်ႈပီႈၼွင်ႉဝႃႉ ဝႃႉမႃးၵိၼ်ၶဝ်ႈတႆးဢႃႈ ၵူႈဝၼ်းၵူႈဝၼ်းၼႆႉၼႃႇ။ မႃးၽႅဝ်တၢင်းလွၵ်ႉၸွၵ်ႇဢၢင်ႇတေႃးၼႆႉ ပိူၼ်ႈမႃးယွၼ်းၵိၼ်ႁေႃႇၶဝ်ႈပီႈၼွင်ႉတႆးႁဝ်း။ SSPP ၸွင်ႇတေႁတ်းၵႂႃႇယွၼ်းၵိၼ်ၶဝ်ႈၶႃႈၼႆႉ။ မိူဝ်ႈလဵဝ်ၼႆႉ ၶဝ်ႈမိူဝ်းၵႂႃႇတူၺ်းလႄႈ တၢင်းၼႂ်းမိူင်းၼမ်ႉၶမ်း ဝၢၼ်ႈပီႈၼွင်ႉလွႆၶဝ် ပွင်ႁတ်းမိူဝ်းယွၼ်းၵိၼ်ၶဝ်ႈ ၶဝ်ႈၵႂႃႇတူၺ်းလႄႈ ၼႂ်းပၢင်သၢႆး ၸႃႉပဵၼ်ႁိူၼ်းၵူဝ်းၵၢင်ႉၶဝ်ၼၼ်ႉ ၸႃႉပဵၼ်ႁိူၼ်းပီႈၼွင်ႉၵူဝ်းၵၢင်ႉၶဝ်ၼၼ်ႉ ၵႂႃႇယွၼ်းၵိၼ်ၶဝ်ႈတူၺ်းလႄႈ သိုၵ်းၵူဝ်းၵၢင်ႉမၢၵ်ႇယွပ်းပၼ်ၵမ်းလဵဝ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆဢႃႈ။ ႁဵတ်းၵႅၼ်ႇၸႂ်လီၸႂ်ဝၢၼ်ၼၼ်ႉႁႄႉ ၼႆၵႂႃႇ ဢဝ်ၶဝ်ႈသၢၼ်ဢၼ်တီႈၵူၼ်းမိူင်း ၵႂႃႇၵဵပ်းၶွၼ်ႇတီႈၵူၼ်းမိူင်းမႃးၵေႃႈလႆႈ ၵႂႃႇၸွႆႈထႅမ်ၵူၼ်းပၢႆႈၽေးႁႄႉ ၵႂႃႇယုၵ်ႉထူင်ၶဝ်ႈသၢၼ်ၼွင်ႉ ယုၵ်ႉၵၢပ်ႈ ယုၵ်ႉၵၢပ်ႈႁႄႉၵေႃႈ ထၢႆႇၶႅပ်းႁၢင်ႈ ၽပ်ႉၽပ်ႉၽိပ်ႉၽိပ်ႉႁႄႉ ဢဝ်လူင်းၽဵတ်ႉလူင်းလၢႆး ႁဝ်းၼႆႉၸႂ်လီၼႃႇ ၵႂႃႇတီႇတၢင်းၵၼ်ၼၼ်ႉၼေႃႈ ၵႂႃႇၸွႆႈထႅမ်ၵၼ်ၼႃႇ ဢၼ်ပိူၼ်ႈၶႂ်ႈႁႂ်ႈသူၸဝ်ႈႁဵတ်းၼႆႉ မၼ်းၸႂ်ႈမဵဝ်းၼၼ်ႉၶႃႈ ပီႈၼွင်ႉႁဝ်းၶဝ် SSPP ၶႃႈ ပိူၼ်ႈၶႂ်ႈႁႂ်ႈသူၸဝ်ႈႁဵတ်းၼႆႉ သိုၵ်းၸုမ်းလႂ်မႃးပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး သူၸဝ်ႈလူဝ်ႇလႆႈလိုပ်ႈတိုၵ်းပႅတ်ႈဢႃႈ။ မဵဝ်းၼၼ်ႉႁႃႉ ၵူၼ်းမိူင်းတႆးႁဝ်းၶႃႈၵျိူၵ်ႈၼႃႇၼႃႇ။ ဢမ်ႇၸႂ်ႈဝႃႈ ၵူၼ်းမိူင်းတႆးႁဝ်းၶႃႈလူဝ်ႇ ၵူၼ်းတီႈႁႆႈတီႈသူၼ်တီႈၼႃးႁႄႉ ႁဵတ်းၶူဝ်တၢင်းႁႄႉၼႆၵႃႈၼၼ်ႉ ဢၼ်ၼၼ်ႉပဵၼ်မၢၵ်ႇပၢႆၵူၺ်း ပဵၼ်ပၢႆႁဵတ်ႇမၼ်းၵူၺ်း မၼ်းၸႂ်ႈငဝ်ႈႁဵတ်ႇမၼ်း။ သိုၵ်းဢၼ်ဝႃႈၼႆႉ မၼ်းၸႂ်ႈဝႃႈ တႃႇတေမႃးႁဵတ်းၶူဝ်တၢင်းႁႄႉလူး၊ တႃႇတေႁဵတ်းၶူဝ်တၢင်းၼႆႉ ပိူၼ်ႈမီးဢၽွႆႉဢၸီးမၼ်းထႅင်ႈၶႃႈၼႃႇ။ ပိူၼ်ႈႁွင်ႉဝႃႈ သွၵ်ႈလူၵ်ႈယေးၼႆႉ ဢမ်ႇၸႂ်ႈၶႃႈၼႃႇ။ သွၵ်ႈလူၵ်ႈယေး လၢၼ်ႉပူဝ်ႇၼၼ်ႉၶႃႈၼႃႇ။ ၵႂၢမ်းမၢၼ်ႈပိူၼ်ႈႁွင်ႉဝႃႈ လၢၼ်ႉပူဝ်ႇ။ ၸဝ်ႈပၢင်ႇၾႃႉၼႆႉ သင်ၸိူဝ်ႉဝႃႈ မိူင်းတႆးၵွၼ်းၶေႃၼႃႇ ၸဝ်ႈပၢင်ႇၾႃႉၼႆႉ လူဝ်ႇပၼ်ယိပ်းၼႃႈတီႈလၢၼ်ႉပူဝ်ႇၼၼ်ႉၶႃႈ၊ ၽၢႆႇႁဵတ်းၶူဝ်ႁဵတ်းတၢင်းၼၼ်ႉၶႃႈၼႃႇ။ မိူင်းထႆးပိူၼ်ႈၵေႃႈမီးယူႇၶႃႈလူး ၽၢႆႇႁဵတ်းၶူဝ်ႁဵတ်းတၢင်း ႁဵတ်းမဵဝ်းမဵဝ်းၼႃႇ။ လူဝ်ႇလႆႈၵႂႃႇၵုမ်းၸိူဝ်းၼၼ်ႉၵူၺ်း ၸဝ်ႈပၢင်ႇၾႃႉ။ ၼႆႉႁဵတ်းၵဵင်ႈဝႃႈ ႁဵတ်းၵဵင်ႈၸႂ်လီၸႂ်ဝၢၼ်ႁႄႉ တၢင်းၶေႃသဵမ်ၵၼ်းငွင်းဢၼ်ႁႄႉ ၵႂႃႇၸွႆႈပေႃႈမႄႈၵူၼ်းမိူင်း တီႈႁႆႈတီႈသူၼ်တီႈၼႃးႁႄႉ ၵႂႃႇၸွႆႈၵူၼ်းမိူင်းပၢတ်ႇ ၵူၼ်းမိူင်းပေႃႉၶဝ်ႁႄႉ ၼႆၼႃႇ။ ဢေႃႈ မႂ်ႇသုင်ၶႃႈၼႃႇၶႃႈၼေႃႈ။ ၶဝ်ဢၢၼ်ႇတူၺ်းၼႂ်း SSPP Info တႅမ်ႈဝႆႉၽၢႆႇမၢၼ်ႈၶႃႈလူး ဢၼ်ပွႆးၶွပ်ႈၶူပ်ႇ 53 ပီၶႃႈၼၼ်ႉ ၶဝ်ဝႃႈၶဝ်ၸႂ်လီၼႃႇၼႆဝႃႈ တပ်ႉၶၢင်ၵေႃႈ ၶဝ်ၵေႃႇတင်ႈမႃးပၼ်ဝႃႈ တပ်ႉပလွင်ဝႃႈ တပ်ႉယၶႅင်ႇ AA ဝႃႈ တပ်ႉဝႃႉဝႃႈၼႆ ပိူၼ်ႈမႃးယဵပ်ႇႁူဝ်ၶဝ်ပႅတ်ႈႁေမူတ်းယဝ်ႉႁႃႉႁိုဝ်။ ၶဝ်ၸႂ်လီတေႃႇၶိူဝ်းပိူၼ်ႈၼႆႉ SSPP ၼႆႉၼႃႇ ၸိူဝ်ႉၶိူဝ်းတႆးႁဝ်း ဢဝ်မတ်ႉယၢင်ႈၾႆးတိၵ်းတိၵ်းဢိူဝ်ႈ။ ၵူဝ်တႆးႁဝ်းဢမ်ႇမူၺ်ႉ ၵူဝ်တႆးႁဝ်းဢမ်ႇၵွႆၼႆ မိူဝ်ႈ 1977 ၼႆႉ ၵႂႃႇယွၼ်းၵွင်ႈတီႈ ၶွမ်ႇမိဝ်ႇၼိတ်ႉမၢၼ်ႈႁဝ်းလႄႈ မၢၼ်ႈပၼ်မႃးတႃႇၵွင်ႈ 2000 ႁမ်ႉတႃႇတေမႃးၶႃႈလၢင်ႉၽဝ်ႇၽၼ်းၽႂ် ၶႃႈလၢင်ႉၽဝ်ႇၽၼ်းၸိူဝ်ႉၶိူဝ်းတႆးႁဝ်းၶိုၼ်းၵူၺ်း။ ႁဝ်းႁွင်ႉပီႈၼွင်ႉဝႃႉမႃးတင်းၼမ်တင်းလၢႆ ၶဝ်ၵေႃႈလႆႈၵွင်ႈမႃး 2000 ၶၢမ်ႈၶူင်းမႃး မႃးယိုဝ်းၸဝ်ႈၵွၼ်းၸိူင်းၶဝ် ၵဝ်ႈၵၼ်းၸဵတ်းၶဝ် တင်းသၼဵၼ်းပၢင်လူင်ၼႆႉ ႁမ်ႈၵၼ်ပဵၼ်တႄႉပဵၼ်ဝႃႈ ၵမ်းလိုၼ်းသုတ်းမႃး ၸဝ်ႈၵွၼ်းၸိူင်းၶဝ်လႄႈ ၸဝ်ႈၶုၼ်သႃႇ ႁူမ်ႈၵၼ်ႁႅဝ် လိုပ်ႈတိုၵ်းလိုပ်ႈၽႅဝ် ဝၢၼ်ႈႁႆးပုၼ်ႉ လိုပ်ႈၶၢမ်ႈၶူင်းၶၢမ်ႈတဵင်းဢႃႈ ပုၼ်ႉမူတ်းဢႃႈ။ ယင်းၶၢမ်ႇလႆႈဢဵၼ်ႁႅင်းသိုၵ်း ၸဝ်ႈၶုၼ်သႃႇ ၸဝ်ႈၵွၼ်းၸိူင်းၶဝ်ဢႃႈ။ ႁႅင်းလႄႈ ၸဝ်ႈၶုၼ်သႃႇ ၸဝ်ႈၵွၼ်းၸိူင်းၶဝ် ၶႂၢၵ်ႈၼႃႈတီႈဢႃႈ ၼႆ ၶႂၢၵ်ႈမႃးၼႂ်းတီႈလိၼ် SSPP ဢႃႈ ၼႆ ႁဝ်းၶႃႈၵႆႉလႆႈယိၼ်း ဢၢႆႈႁူဝ်ၶေႃမိူင်းႁၢမ်းမၼ်း ၵႆႉလၢႆႉသူတ်းၼႃႇ။ ၶဝ်မႃးဢဝ်ၼႃႈတီႈ SSPP တိၵ်းတိၵ်းၼႆဝႃႈ။ မၼ်းပဵၼ်မိူင်းတႆးၼႃႇ။ SSPP မႃးယိုဝ်းပိူၼ်ႈဢွၼ်တၢင်းလူး မိူဝ်ႈ 1977 ၼႃႇ ၵႂႃႇႁွင်ႉပီႈၼွင်ႉဝႃႉႁေ ၵႂႃႇယွၼ်းဢဝ်ၵွင်ႈမၢၼ်ႈမႃး တႃႇ 2000 လဝ်းဢႃႈ မၢၼ်ႈၸွႆႈထႅမ်မႃး မၢၼ်ႈၶွမ်ႇမိဝ်ႇၼိတ်ႉၸွႆႈမႃး ၵွင်ႈ 2000 လဝ်း ၶဝ်ၵေႃႈ ယုမ်ႇယမ်ၼႂ်းတူဝ်ၶဝ်ၼႃႇ ႁဝ်းၼႆႉၸိုဝ်ႈၸႂ်ႈၼႃႇ လႆႈမႃးၵွင်ႈဢႃႈ လႆႈမႃးၵွင်ႈမိူင်းၶႄႇဢႃႈ တေႁဵတ်းၼႆၶဝ်ယူႇၼႃႇ ၵႂႃႇယွၼ်းတီႈၶႄႇ ၶႄႇဢမ်ႇပၼ် ၶႄႇဝႃႈ ဢိူဝ်ႈ သူၵေႃႈပဵၼ်ၵူၼ်းၼႂ်းမိူင်းမၢၼ်ႈၼႆ ႁူဝ်ယွၼ်းတီႈၶွမ်ႇမိဝ်ႇၼိတ်ႉမၢၼ်ႈၼႃႇ ၶွမ်ႇမိဝ်ႇၼိတ်ႉမၢၼ်ႈၵေႃႈ ၶိုၼ်းမႃးယွၼ်းတီႈႁဝ်းၵေႃႈၵဝ်ႇၼႃႇ။ ႁဵတ်းၼၼ်ႁဵတ်းလႄႈ လႆႈမႃးၵွင်ႈ 2000 ႁွင်ႉဝႃႈ ပီႈၼွင်ႉဝႃႉၶဝ် ၶၢမ်ႈၶူင်းမႃးတိုၵ်းၸဝ်ႈၵၼ်းၸဵတ်းၶဝ်။ မိူဝ်ႈတႄႇၼႆႉ တိုၵ်းၵႂႃႇတိုၵ်းမႃးၼႆႉ ၸဝ်ႈၵၼ်းၸဵတ်းၶဝ်ၵေႃႈ ဢမ်ႇဢဝ်ပေႉၶဝ်လႆႈ ၶဝ်ၵေႃႈ ဢမ်ႇဢဝ်ပေႉၸဝ်ႈၵၼ်းၸဵတ်းလႆႈ။ ၵမ်းလိုၼ်းသုတ်းမႃး ၸဝ်ႈၵၼ်းၸဵတ်း ၸဝ်ႈၶုၼ်သႃႇ ႁူမ်ႈၵၼ်ၼႃႇ ဢဵၼ်ႁႅင်းယႂ်ႇၶိုၼ်ႈမႃး လမ်းၽဝ်ပၼ်ၶဝ်ၼႆႉ ၽႅဝ်ၵႂႃႇဝၢၼ်ႈႁႆးဢႃႈ ပီႈၼွင်ႉဝႃႉၶဝ် ၶၢမ်ႈၶူင်းဢႃႈ မူတ်းဢႃႈ မိူဝ်ႈပၢင်သၢင်းပုၼ်ႉၼႃႇ ၸဝ်ႈၶုၼ်သႃႇ ထူဝ်းဢဵၼ်ႁႅင်းသိုၵ်း မိူဝ်းၽႅဝ်မူႇၸေႊ ၼမ်ႉၶမ်း လႅၼ်လိၼ်မိူင်းၶႄႇပုၼ်ႉၼႃႇ။ ၽိူဝ်ႇဝႃႈ ၸဝ်ႈၶုၼ်သႃႇ ဝၢင်းၶိူင်ႈယဝ်ႉၼႆ။ ပီႈလၢဝ်ၶမ်း ပီႈၶမ်းလၢဝ် လၢတ်ႈထုၵ်ႇမႅၼ်ႈယဝ်ႉၶႃႈ။ ဢေႃႈၶႃႈ ၶႃႈလၢတ်ႈၸွမ်းဢၼ် ၽူႈယႂ်ႇၵူၼ်းလူင်ႁဝ်းၶဝ် လႆႈႁဵတ်းသိုၵ်းမႃးမိူဝ်ႈပၢၼ်ၼၼ်ႉ ၶႆႈၼႄၶႃႈၶိုၼ်းၵူၺ်းၶႃႈၼႃႈ။ ၶႃႈထွမ်ႇတူၺ်းၼႂ်း SSPP ဢိၼ်ႇၾူဝ်ႇ ၶဝ်တႅမ်ႈတၢင်ႇၼႃႈ ဢလူဝ်း ၶဝ်ၼႆႉလီၼႃႇ ၸႂ်လီၸႂ်ဝၢၼ် ၸႂ်လီတေႃႇပိူၼ်ႈ တင်ႈပၼ်တပ်ႉပလွင်ဝႃႈ တင်ႈပၼ်တပ်ႉၵူဝ်းၵၢင်ႉဝႃႈ တပ်ႉဝႃႉဝႃႈ တပ်ႉၶၢင်ဝႃႈၼႆၼႃႈ။ ပေႃးတွၼ်ႈတႃႇၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ ဢဝ်မတ်ႉယၢင်ႈၾႆးၼႆႉ ႁႅမ်ၵူၼ်းမိူင်းတၢႆ ႁဵတ်းၼႆ။ တၢင်းၵျွၵ်ႉမႄးၼႆႉ ပုင်ႇဝူဝ်းႁၢႆးၵုၺ်ၸိူဝ်း ပိူၼ်ႈၸမ်လႆႈမိူဝ်းႁိူၼ်းမိူဝ်းယေးၶႃႈလူး တေႃႇထိုင်မိူဝ်ႈလဵဝ်။ မိူဝ်ႈဝၼ်းၼၼ်ႉ ပလွင် ပေႃးမိူဝ်း ပလွင်ၶဝ် ၼိၵ်ႈၸၢၵ်ႈၼႃႇ။ ၵွပ်ႈသင်လႄႈ ပိူၼ်ႈၼိၵ်ႈၸၢၵ်ႈတႆးႁဝ်းဢႃႇၼႆ ၵူဝ်တႆးႁဝ်းမိူဝ်းယူႇၶိုၼ်း ပိူၼ်ႈၶႂ်ႈလႆႈတီႈလိၼ်ႁဝ်း ၼၼ်ႉၶႃႈၼႃႇ။ ၽႂ်မၼ်းၵေႃႈဢွၼ်ပလွင်ပေႉၵိၼ်တႆးဢႃႇၼႆ SSPP ၶူဝ်းၶဵဝ်ၼႆႉ ၵႂႃႇႁွင်ႉပလွင်သိုၵ်း TNLA မႃးယိုဝ်း RCSS ၼႃႇ။ သင်ၶဝ်ႁူမ်ႈၸွမ်းၵၼ် RCSS ႁေၵေႃႈ မၼ်းၵေႃႈပေႃးၸူပ်းယဝ်ႉ။ ၸဵမ်မိူဝ်ႈပီ 2008 2009 ပုၼ်ႉ မၢၼ်ႈမိပ်ႇငႅၼ်းၶဝ် ႁဵတ်းပျီႇတူႉၸိတ်ႉ ဢမ်ႇႁဵတ်းႁႂ်ႈ မိူဝ်ႈၸဝ်ႉၼႆႉ ဢၢင်ႈမႃးႁူမ်ႈၵၼ်တင်းၶူဝ်းလၢႆး ႁဵတ်းၵႂႃႇႁဵတ်းမႃး ပေႃးတွၼ်ႈတႃႇၶိူဝ်းပိူၼ်ႈလႄႈ မႂ်ႇသုင်ၶႃႈၼႃႇ။ မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ် ပီႈၼွင်ႉႁဝ်းၶဝ်။ ပေႃးတွၼ်ႈတႃႇၶိူဝ်းပိူၼ်ႈတႄႉ မၼ်းၵေႃႈလီတေႃႇပိူၼ်ႈၵူႈမူႇၵူႈၸုမ်းၶႃႈ။ ပိူၼ်ႈဢဝ်ၸဝ်ႈၵွၼ်းၸႄႈဝဵင်းၶဝ်တၢႆၵေႃႈ ပႆႇဝႃႈႁိုဝ်ႁင်းပိူၼ်ႈႁႅင်း ပႆႇႁတ်းတွပ်ႇတႅၼ်းတွပ်ႇတူဝ်ႈပိူၼ်ႈႁၢင်ႈထႅင်ႈႁႂ်ႈမဵဝ်းၶႃႈၼႃႇ။ မတ်ႉပိုဝ်ႉၶိုၼ်ႈလူတ်ႉၶိုၼ်ႈၵႃး တေႃႈတႄႉဝႃႈ ႁတ်းတွပ်ႇတူဝ်ႈဢိတ်းဢွၼ်ႇ ႁႂ်ႈယဵၼ်သႅပ်ႇဢႃႈ တေႃႇမိူဝ်ႈလဵဝ် ဢမ်ႇႁတ်းတွပ်ႇတူဝ်ႈသင်ၶိုၼ်း ဢမ်ႇႁတ်းတွပ်ႇတႅၼ်းသင်ၶိုၼ်း။ ပေႃးပဵၼ်တႆးႁဝ်းတႄႉ ဢၢႆႈလၢႆး ၸိူင်ႉၼၼ် ၸိူင်ႉၼႆ ထူဝ်းငႃးသိုၵ်းလူင်းမႃးသွင်ငႃး မႃးတၢင်းလွၵ်ႉၸွၵ်ႇဢၢင်ႇတေႃးၼႆႉငႃးၼိုင်ႈ မႃးတၢင်းၵႃလိၵုၼ်ႁိင်းၼႆႉငႃးၼိုင်ႈ ၼႆ ၽိုတ်ႉၶဝ်ႈမႃးၼႂ်းၼႃႈတီႈၶူဝ်းလၢႆးဢႃႈ။ ႁၢမ်ႈဝႃႈ ၶႂ်ႈႁႂ်ႈၶူဝ်းလၢႆးၵႂႃႇႁွမ်းၶဝ်ၼႆ ပေႃးၶူဝ်းလၢႆးၵႂႃႇႁွမ်းၶဝ်ၵေႃႈ ႁၢမ်ႈၵႂႃႇ ပေႃႇလၸီႇၶဝ် ယူႇၽၢႆႇတႂ်ႈပိူၼ်ႈၼႆလူး ယူႇၽၢႆႇတႂ်ႈ FPNCC ၶႃႈၼႃႇ။ တႃႇႁႃႁူႉတူဝ် တႃႇႁႃႁူႉတူဝ်ဝႃႈ ၼႂ်းၸုမ်း FPNCC ႁဝ်းၼႆႉၵေႃႈ ဢမ်ႇဝႆႉ ၼႃႈၵၢၼ်ၸုမ်းပဵၼ်ယႂ်ႇ ဝႆႉၼႃႈၵၢၼ်ၸုမ်းတူဝ်ၵဝ်ႇပဵၼ်ယႂ်ႇပူၼ်ႉ ႁဵတ်းၼႆဝႃႈၼႃႇ။ ပိူၼ်ႈၵေႃႈႁၵ်ႉၶိူဝ်းပိူၼ်ႈ ပိူၼ်ႈၵေႃႈဝႆႉၸုမ်းပိူၼ်ႈပဵၼ်ယႂ်ႇၼၼ်ႉၶႃႈၼႃႇ။ မီး SSPP ပဵၼ်ၶူဝ်ပဵၼ်ႁၢဝ်ပၼ်ပိူၼ်ႈ တႆႇၶၢမ်ႈၵွင်ႈလင်ၶဝ်ၵႂႃႇ မႃးဢဝ်မိူင်းတႆး ထႅၵ်ႇဢဝ် ထႅၵ်ႇဢဝ် ဝၼ်းၸိူင်ႉၼင်ႇပိူၼ်ႈ ပၢတ်ႇၶဝ်ႈမုင်းၵဵပ်းမူင်ႉ ပေႃးဝႃႈဝၼ်းၵိူတ်ႇႁဝ်း ႁဝ်းတေႁဵတ်း 1 ပီ 1 ပွၵ်ႈၶႃႈၼႃႇ။ ၵႂႃႇသိုဝ်ႉၶဝ်ႈမုၼ်းၶဵၵ်ႉၼႆႉ ၶဝ်ႈၼူမ်ၶဵၵ်ႉၼႆႉမႃး Happy birthday to you ၼႆ ပဝ်ႇၾႆးဝွတ်ႇမူတ်းယဝ်ႉၼႆ တတ်းဢဝ်ၶႃႈၼႃႇ တတ်းၵၢင်မႃးႁႂ်ႈၼႆ ပဵၼ်ယွင်း ပဵၼ်ယွင်း ယွင်း ယွၵ်ႇမႃးၵႂႃႇပွတ်းၼႃႇ ၵဝ်ၵႂႃႇပွတ်းၼႃႇ ႁႂ်ႈၼႆ မိူၼ်ၼၼ်လီလီၶႃႈ။ မိူင်းတႆးႁဝ်းၼႆႉ မိူၼ်ၶဝ်ႈၼူမ်ၶဵၵ်ႉၵူၺ်း SSPP ၶဝ်ႁဵတ်းပၼ်ၼႆၼႃႇ။ ပလွင်ဢဝ်ၵႂႃႇပွတ်းၼႆႉ ၵူဝ်းၵၢင်ႉဢဝ်ၵႂႃႇပွတ်းၼႆႉ ဝႃႉဢဝ်ၵႂႃႇပွတ်းၼႆႉ ဝႃႉၼႆႉ မၼ်းၶႂ်ႈယွင်ႈဝၢၼ်ၵႂႃႇၶႃႈၼႃႇ ႁႃတူၺ်းၼႆတႄႉ မၼ်းၶႂ်ႈတတ်းဢဝ်ၶႃႈ ဝႃႉၼႆႉ မၼ်းၶႂ်ႈယွင်ႈဢဝ်ဝၢၼ်ၵႂႃႇၵေႃႈယဝ်ႉ။ မိူဝ်ႈလဵဝ်ၼႆႉ တၢင်းပုၼ်ႈပွၼ်သၼ်ယၢၼ်း ၼွၵ်ႈၸွၵ်ႇဢၢင်ႇတေႃးၼႆႉ ပဵၼ်ဝႃႉသဵင်ႈယဝ်ႉၶႃႈၼႃႇ။ ႁဵတ်းလႄႈ ဝႃႉဢမ်ႇႁွတ်ႈမႃးတၢင်းၼႆႉၼႃႇ SSPP ၼွၼ်းဢုပ်ႇပူပ်ႇႁဵတ်းပၼ်ပိူၼ်ႈတႆႇၵွင်ႈလင်ႁူၵ်းဝႃႈၶႃႈၼႃႇ။ ႁဝ်းၶႃႈတေလႆႈႁၼ်မိူဝ်ႈၵူႈပွၵ်ႈ ပေႃးဝႃႈဢၼ်ပိူၼ်ႈၵႂႃႇၺွပ်းၸၢင်ႈၶဝ်ႈသိမ်ႇၼႆ ပိူၼ်ႈႁဵတ်းပွႆးၺွပ်းၸၢင်ႈၼၼ်ႉၶႃႈၼႃႇ။ ပိူၼ်ႈတေႁဵတ်းသုမေႇထႃႇတၢင်ႇၶူဝ်ၼႆ ပၼ်မုၼ်ၸဝ်ႈမုၼ်ၸၢင်းတႆႇၵႂႃႇၼၼ်ႉၶႃႈၼႃႇ။ တႆႇ ပိူၼ်ႈႁွင်ႉဝႃႈ ႁဵတ်းသုမေႇထႃႇတၢင်ႇၶူဝ် ပေႃးၼၼ်လႆႈၵုသူဝ်ႇယႂ်ႇၼႃႇၼႆ။ မိူဝ်ႈပၢၼ်ၸဝ်ႈယႃႇသေႇသုမေႇထႃႇၼႆႉ မၼ်းႁဵတ်းတၢင်းဢမ်ႇယဝ်ႉလီ ယဝ်ႉၵေႃႈ တီႈၼၼ်ႈသမ်ႉပဵၼ်ဢုင်ဢုင် ယဝ်ႉၵေႃႈ ဢဝ်တူဝ်မၼ်းတၢင်ႇ ယဝ်ႉၵေႃႈ ၽြႃးပဵၼ်ၸဝ်ႈယဵပ်ႇၵႂႃႇၼိူဝ်ၵွင်ႈလင်မၼ်းၸဝ်ႈဢႃႈ။ မိူဝ်းၼႃႈမႃးၼႆႉ ႁႂ်ႈၶႃႈလႆႈပဵၼ်ၸဝ်ႈၽြႃးၵမ်းႁႃႉၼႆ မၼ်းယွၼ်းသူးဝႆႉၼၼ်ႉၼႃႇ။ ၵမ်းလိုၼ်းသုတ်းမႃး မႃးပဵၼ်ၸဝ်ႈၽြႃး ပဵၼ်ၸဝ်ႈၵေႃးတမၼႆႉ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ မိူဝ်ႈဢွၼ်တၢင်းၼႆႉ ပဵၼ်ၸဝ်ႈသုမေႇထႃႇတၢင်ႇၶူဝ်ဢႃႈ။ ပေႃးဢရွႆႇ ပေႃးယင်းၶႅမ်ႉသီႇ ၵိၼ် ၶႅမ်ႉတႄႉၼေႃႈလုၵ်ႈၼေႃႈ။ ၸူဝ်ႈၸႃႉ ဢႃႈ မႃးလုၵ်ႈ။ ဢူဝ်ႈ ထဝ်ႈၽူႈဢုၼ်ႇဝၢၼ်ၼႃႇၼေႃႈ။ ၵိၼ်လီလီၼႃႇ ယႃႇဢဝ်ႁႄႉၼႃႇ။ ႁဵတ်းၼၼ်ၼႆၼႃႇ SSPP ၼႆႉၵေႃႈ မၼ်းၵေႃႈၶႂ်ႈႁဵတ်းမိူၼ်ၸိူင်ႉ ၸဝ်ႈသုမေႇထႃႇတၢင်ႇၶူဝ်ၼေႃႈႁႃႉ။ ၶႂ်ႈ မၼ်းဢဝ်တူဝ်ၼွၼ်းႁႂ်ႈၼမ်ႉၶူင်းပလပ်းၼႃႇ ပၼ်ပိူၼ်ႈတႆႇၶၢမ်ႈမႃး ၶၢမ်ႈမႃး ၶၢမ်ႈမႃး မႃးတၢင်းလွၵ်ႉၸွၵ်ႇဢၢင်ႇတေႃးၼႆႉၼႃႇ ပိူၼ်ႈမႃးဢဝ် မိူဝ်ႈၸဝ်ႉၼႆႉဝႃႈ ပေႃးၶူဝ်းလၢႆးမိူဝ်းၵေႃႈ ႁဝ်းတေၸႂ်ႉပီႈၼွင်ႉဝႃႉၼႆႉ မိူဝ်းၶိုၼ်းလီလီၵူၺ်းၼႆ ၸႂ်ႉမိူဝ်းတူၺ်းလႄႈ မိူဝ်ႈလဵဝ်ၼႆႉ ဝႃႉၶဝ်ပိူၼ်ႈတေဝႃႈႁိုဝ်ဢႃႈ။ ႁဝ်းမႃးတၢႆၼမ်ၼႃႇ ႁဝ်းမိူဝ်းၸိူင်ႉမၢၼ်ႈဢဝ်ၶဝ်မႃး ႁဝ်းမႃးတၢႆၼမ်ၼႃႇ မၢၼ်ႈၸႂ်ႉမိူဝ်းသၢမ်ပွၵ်ႈဢႃႈ တၢင်းပုင်ႇပႃႇၶႅမ် ၼႃးၵွင်းမူး မိူင်းတူၼ် မိူင်းသၢတ်ႇ ႁူၺ်ႈဢွၼ်ႇၼၼ်ႉ ၸဵမ်မိူဝ်ႈပၢၼ်တဵင်းၸဵင်ႇ ပၢၼ်တၢၼ်းသူၺ်ႇ ပၢၼ်မိၼ်းဢွင်ႇလၢႆႇၼႆႉ ၸႂ်ႉပီႈၼွင်ႉဝႃႉ မိူဝ်းသၢမ်ပွၵ်ႈၶဝ်ၶႃႈ။ ယိုဝ်းပဵၼ်ယိုဝ်းၼႆ ဢၢင်ႈယိုဝ်းၵၼ် ငႃးငိူမ်ႉ ငႃးငိူမ်ႉၵၼ်ၼႆ ပဵၼ်သၢမ်ပွၵ်ႈၶဝ်ၶႃႈ ဢမ်ႇယိုဝ်းၵၼ်ၼႃႇ။ ပိူၼ်ႈဢမ်ႇမိူဝ်းၼႃႇ ပိူၼ်ႈလႆႈတီႈယူႇတီႈၵိၼ်လီယဝ်ႉ။ ၼႆႉၵေႃႈ မိူၼ်ၼၼ်ၶႃႈ မႃးတၢင်းလွၵ်ႉၸွၵ်ႇ ဢၢင်ႇတေႃးၼႆႉ ၼမ်ၼႃႇ ဝၢၼ်ႈႁႆးၵေႃႈ ပဵၼ်ပီႈၼွင်ႉဝႃႉလၢႆလၢႆ တၢင်ႉယၢၼ်းၸိူဝ်းၼႆႉ ပိူၼ်ႈမိူဝ်းယဝ်ႉ။ ၶူဝ်းၶဵဝ်ၼႆႉ ႁဵတ်းပဵၼ်ၶူဝ်ပဵၼ်ႁၢဝ် ပၼ်ပိူၼ်ႈတႆႇၵူၺ်း။ ၶႃႈဝႃႈ မီးၼႆလီတီႈသုတ်းဢႃႈ ၶူဝ်းၶဵဝ်ၼႆႉ ၶႃႈဢမ်ႇသေလၢႆႁင်မၼ်းႁႃႉၼႃႇ။ လူမ်ႉၸူမ်ႁၢႆၵႂႃႇၼႂ်းမိူင်းတႆးၶႃႈ ၶႅၼ်းၸူမ်း ႁႆႈၵွင်ႁႆႈမွင်း ႁႆႈ 7 ဝၼ်း 7 ၶိုၼ်းၵႂႃႇၼႃႇ။ ပီႈၼွင်ႉတႆး ယူႇဝၢၼ်ႈလႂ်မိူင်းလႂ် ဢဝ်မႃးမူတ်းမူတ်း တူဝ်ႁူၼူၵ်ႉႁူၼႃႇ။ SSPP ႁၢႆမိူဝ်ႈလႂ်ၵေႃႈ ႁႆႈၵွင်ႁႆႈမွင်း ၸွမ်းၵူၼ်းမိူဝ်ႈၼၼ်ႉၼႃႇ ပီႈၼွင်ႉၶဝ်။ မၼ်းပဵၼ်တူဝ်သုၵ်ႉယုင်ႈ တူဝ်ထူင်ႇထဵဝ်ႈ ၼႂ်းမိူင်းတႆးၼႆႉ မူတ်းမူတ်းဢႃႈၼႃႇ။ တူဝ်ထူင်ႇထဵဝ်ႈ တူဝ်ဢဝ်မိူင်းတႆး တူၵ်းတႅမ်ႇ တူၵ်းတႅမ်ႇတၢၼ်ႇႁိူဝ်ႈ တူၵ်းတႅမ်ႇ ၶဝ်ႈၵႂႃႇၼႂ်းမေႃႈၶၢင် မိူင်းငရၢႆးပုၼ်ႉၼႃႇ ပဵၼ်လိူတ်ႇပဵၼ်မႆႈမူတ်းဢႃႈ။ ႁႅင်းလႄႈ သိုၵ်းၵူႈမူႇၵူႈၸုမ်းၼႆႉ ပိူၼ်ႈတိုၵ်းမၢၼ်ႈ ႁၢမ်းမၢၼ်ႈ ပဵၼ်တႄႉပဵၼ်ဝႃႈ တေႃႇထိုင်မိူဝ်ႈလဵဝ်ၼႆႉ ၽႂ်ၵေႃႈတေၸႃႉႁူဝ်ၼႃႇ SSPP ၵေႃႈတေၸႃႉႁူဝ် ၵေႃႈယွၼ်းႁူဝ်ၼမ်ၵမ်းလဵဝ်ၶႃႈၼႃႇ။ မိူဝ်ႈတႄႇၼႆႉ SSPP တင်းၶူဝ်းလၢႆးဢႃႈ မႅၼ်ႈၵၼ် ယိုဝ်းၵၼ်ထွင်ႈထႅင်ႈ ထွင်ႈထႅင်ႈဢႃႈ တင်းပလွင်ႁႃႉ ၶႃသွင်ၸုမ်းၼႆႉ ပေႉၶူဝ်းလၢႆးလႄႈ ၵႂႃႇႁွင်ႉပီႈၼွင်ႉဝႃႉမႃးၸွႆႈ ၵႂႃႇတိတ်းတေႃႇမၢၼ်ႈဝႃႈ ပၼ်ပိုတ်ႇၾႆးၶဵဝ်ပၼ်ႁဝ်း ၸွမ်းသဵၼ်ႈတၢင်းသၢႆတၢင်းၼႆႉ ႁဝ်းတေတေႃႉတၢင်ႇၵူၼ်းႁဝ်း တၢင်ႇၵွင်ႈမၢၵ်ႇမိုဝ်းၸိုၼ်းယၢမ်းႁဝ်း ႁဝ်းတေလိုပ်ႈတိုၵ်းၶူဝ်းလၢႆး ႁႂ်ႈမိူၼ်မိူဝ်းၽႅဝ်ၶိုၼ်းလႅၼ်လိၼ်တႆးထႆးၼႆႉ မၢၼ်ႈၵေႃႈႁမ်ႉယုမ်ႇၸွမ်းၶဝ်တႄႉၵေႃႈၼၼ်ႉၼႃႇ။ ၵမ်းလိုၼ်းသုတ်းမႃး ပိူၼ်ႈၵေႃႈသမ်ႉၽဵဝ်ႈပႃးမၢၼ်ႈထႅင်ႈၼၼ်ႉၵေႃႈ မၢၼ်ႈၵေႃႈဝႃႈ ဢမ်ႇပဵၼ်သင် ႁဝ်းတေၸွႆႈသူတေႃႉတၢင်ႇဢိူဝ်ႈၼႆ မၢၼ်ႈပၢႆႈပၼ်ၵႃးႁဝ်းပဵၼ် 50 လမ်းဢႃႈ ၵႃးလူင်ၵႃးလဝ်ႈ ဢၼ်တီႈၶဝ်ၶိုၼ်းၵႂႃႇတၢင်ႇမၢၼ်ႈ ပဵၼ်မၢၼ်ႈပၼ်ၶဝ်ၶိုၼ်းၵူၺ်းၼႃႇ။ ႁဵတ်းၼၼ်ႁေလႄႈ တေႃႉတၢင်ႇ မၢၵ်ႇၵွင်ႈမၢၵ်ႇမိုဝ်းၸိုၼ်းယၢမ်း ၶိုၼ်ႈၵႂႃႇတၢင်းမူႇၸေႊ ၼမ်ႉၶမ်းဝႃႈ ၵျွၵ်ႉမႄးဝႃႈ မိူင်းလူင်ဝႃႈၼႆ တႃႇတေယိုဝ်းၶူဝ်းလၢႆးၼႆႉ ၽဵဝ်ႈၶူဝ်းလၢႆး။ ၵမ်းၼႆႉ ပေႃးဝႃႈပိူၼ်ႈတိုၵ်းၶူဝ်းလၢႆးပေႉယဝ်ႉၼႆ ပိူၼ်ႈၵေႃႈဝႃႈ ႁဝ်းၼႆႉ ႁဝ်းတိုၵ်းသိုၵ်းၶႅၼ်ႇဢိူဝ်ႈ ႁဝ်းၵျႃႉဢိူဝ်ႈ ႁဝ်းလူဝ်ႇလႆႈႁၢမ်းပႃးမၢၼ်ႈၼႃႇ ၼႆ ၼႂ်းၸႂ်ၼႆႉ မၼ်းႁိုၵ်းႁိူမ်ႈၶိုၼ်ႈမႃးၼႃႇ ၵူၼ်းႁဝ်းၼႆႉၼႃႇ။ ပေႃးဝႃႈမၼ်းယၢမ်ႈပေႉႁေပၢင်ၼႆ မၼ်းၵေႃႈၶႂ်ႈတၢပ်ႈတိၵ်းတိၵ်းဢႃႈ။ ပေႃးဝၼ်းၼႆႉတႄႉ ႁဝ်းၵေႃႈသၵ်းပႃးမၢၼ်ႈၼႃႇ တၢပ်ႈပႃးမၢၼ်ႈၼႃႇ ၵေႃႈမႃး မၢၼ်ႈၵေႃႈယူႇဢမ်ႇလႆႈဢႃႈၶႃႈၼႃႇ။ မၢၼ်ႈၼႆႉ ႁဵတ်းသင်လႄႈ မၼ်းပေႉသိုၵ်းဢႃႈၼႆ မၼ်းၶႅၼ်ႇၶႃႈမၢၼ်ႈၼႆႉ ၸမ်ၼူၼ်းၵူၼ်းၶဝ်ၼမ်လႄႈ မၢၵ်ႇၵွင်ႈမၢၵ်ႇမိုဝ်းၸိုၼ်းၼႃႇ ယၢမ်းၶဝ်ၼမ်ၵႃႈၼၼ်ႉၵူၺ်း။ ႁဝ်းၶႃႈမႃးတူၺ်းမၢၼ်ႈၶဝ် ပၢင်တိုၵ်းပၢင်သိုပ်ႇပၢၼ်ၼႆႉၶႃႈ မၼ်းၶႅၼ်ႇၶႃႈ ယိုဝ်း ဢမ်ႇဝႃႈယိုဝ်းၶူဝ်းၶဵဝ် ဢမ်ႇဝႃႈယိုဝ်းၶူဝ်းလၢႆး ဢမ်ႇဝႃႈယိုဝ်းပလွင် မၼ်းမႃးပေႉပိူၼ်ႈ။ ပေႃးဢမ်ႇပေႉပိူၼ်ႈၼႃႇ ႁဝ်းမႃးပေႉၵိၼ်ၵူၼ်းဝၢၼ်ႈၼႃႇ။ သဵင်ၵွင်ႈသဵင်မၢၵ်ႇတႅၵ်ႇ ႁိမ်းဝၢၼ်ႈလႂ်ၵေႃႈ သမ်ႉၵႂႃႇၾႆးၽဝ်ဝၢၼ်ႈၼၼ်ႉၼႃႇ။ တၢင်းမိူင်းမၢၼ်ႈ တၢင်းမိူင်းပၼ်ႇႁဝ်းၼႆႉ မိူဝ်ႈပီ 1996၊ 996၊ 97 ၼႆႉ ပူႇၵၢၼ်ႇၶႄႇ ပူႇၵၢၼ်ႇၶႄႇ ဝၢင်းၸိုဝ်ႈသဵင်မၼ်းလိုဝ်းလင်ၼႃႇ ပဵၼ်ပူႇလူင်မၢၼ်ႈ ပူႇမူင်ၶႆႇၶႆႇယႂ်ႇယႂ်ႇၼႃႇ ၼႃႈၵေႃႈၼႃႈႁုၵ်းတႃႁၢႆႉ မၢၵ်ႇတႃၵေႃႈမႅၼ်ႈၸရိတ်ႉၶႃႈၼႃႇ လမ်ၽိုတ်ႉၽိုတ်ႉ ပူႇၵၢၼ်ႇၶႄႇဝႃႈ ၵႂႃႇႁႃလမ်းယိုဝ်း RCSS၊ RCSS ၼႆႉ တိုၵ်ႉႁႃလုၵ်ႉပွတ်းႁွင်ႇၶိုၼ်ႈမႃးၶႃႈၼေႃႈ။ ၶဝ်မႃးၶၢမ်ႈတၢင်းတီႈဝၢၼ်ႈႁဝ်းၼႆႉ ၶဝ်ၶၢမ်ႈသွင်တီႈ၊ ၶဝ်ၶၢမ်ႈတီႈဝၢၼ်ႈလွႆၼွႆႉတီႈၼိုင်ႈ၊ ႁမ်ႉၶၢမ်ႈတီႈဝၢၼ်ႈႁဝ်းတၢင်းပုင်ႇၵိူဝ်ၼႆႉတီႈၼိုင်ႈၶႃႈၼေႃႈ။ မႃးထၢမ်ဝႃႈ ၸွင်ႇႁၼ်သိုၵ်းတႆးၶၢမ်ႈၵႂႃႇတၢင်းၼႆႉႁႃႉၼႃႇ။ ႁဝ်းၵေႃႈဝႃႈ ႁဝ်းဢမ်ႇႁၼ်ၼႆ ႁဝ်းဢမ်ႇႁူႉၼႆၼေႃႈ။ မႃးမတ်ႉၵူၼ်းဝၢၼ်ႈႁဝ်း တီႈမတ်ႉပေႃႉထၢမ် ၵမ်းၼႆႉ ၵႂႃႇၸွမ်းၶႆႈၶူဝ်းလၢႆးဝႃႈႁေ ၶူဝ်းလၢႆးၵွင်ႈသၵ်းပၼ်ႁဝ်းတီႈလဵဝ်ၼႆႉ တၢႆ 41 ၵေႃႉၶႃႈ ပီႈၼွင်ႉၶဝ်။ ၶူဝ်းလၢႆးႁဝ်းတၢႆသၢမ်ၵေႃႉ မၢၼ်ႈၼႆႉတၢႆ 41 ၵေႃႉ ပႃးပူႇလူင်ႁေ ပူႇသၢမ်မႆႇၸိူဝ်းၼႆႉ ၶူဝ်းလၢႆးႁဝ်းဢဝ်ၵႅတ်ႉ ဢဝ်သၢမ်မႆႇၶဝ်ၼၼ်ႉ တွၵ်ႇဝႆႉၸွမ်းမႆႉၺွင်ႇၸိူဝ်းၼၼ်ႉၼႃႇ။ ၵမ်းၼႆႉ ၵႂႃႇႁႃယိုဝ်းၶူဝ်းလၢႆး ပေႉ မႃးပေႉၵိၼ်ၵူၼ်းဝၢၼ်ႈၼႃႇႁႃႉ။ လိုပ်ႈႁၢမ်းပဵၼ်ဝၢၼ်ႈ ပဵၼ်ဝၢၼ်ႈ ၸၢၼ်ႈဝၢၼ်ႈ ဢၼ်တီႈဢမ်ႇတိတ်းတၢင်းၵႃးၼႆႉလႃႈ လိုပ်ႈၶဝ်ႈမႃးယူႇတီႈၸပ်းတၢင်းၵႃးပႅတ်ႈႁႅမ်မူတ်းဢႃႉ ၼႆၼႃႇ တၢင်းႁဵတ်းမၢၼ်ႈ။ ပေႃးတိုၵ်းသိုၵ်းၼႆႉ မၼ်းတိုၼ်းၶႅၼ်ႇမႃးၸဵမ်ပၢၼ်သိုပ်ႇပၢၼ်ၼေႃႈၶႃႈ။ ဢၼ်တီႈၶဝ်ဢႃးၵူဝ်းၼႆႉ ၶဝ်ဢႃးၵူဝ်းၶိူင်ႈမိၼ်ၶဝ်ႁေ သိုၵ်းၶဝ်ဢမ်ႇၼမ်ၼႃႇလႄႈ ၵွပ်ႈပိူဝ်ႈဝႃႈ ၶဝ်ၵေႃႈပဵၼ်လူင်ပွင်ၸိုင်ႈ ၶဝ်ၵေႃႈမေႃႁဵတ်းၵွင်ႈၵၢင်ႇလၢၵ်ႈၼၢၵ်ႈႁင်းၵူၺ်း မၢၵ်ႇၵွင်ႈမၢၵ်ႇမိုဝ်းၸိုၼ်းယၢမ်းၶဝ်ၼမ် ၶဝ်လႆႈပဵပ်ႇတူင်ႇၼၼ်ႉၼႆႉ။ ပေႃးဝႃႈ ပေႃးယိုဝ်းသိုၵ်းၼႆတႄႉ မၼ်းတိုၼ်းမႃးၶႅၼ်ႇၼႃႇ။ ဢေႃႈ ၸိူဝ်းၸၢင်ႈဢီးယဝ်ႉ ၸိူဝ်းၸၢင်ႈသွင်ဢၼ်။ တူၺ်းၶႃႈလႄႈ ပီႈၼွင်ႉၶဝ် ပေႃးဝႃႈမၢၼ်ႈၶႅၼ်ႇၶဝ် ဢမ်ႇတၢၼ်ႇသုမ်းသိုၵ်း ပေႃးတၢၼ်ႇၼၼ်ႉလေႃႇ ၵွင်ႈပေႃးပူၼ်ႉႁူဝ်ပူၼ်ႉၵဝ်ႈဢႃႈ။ ၵူၼ်းမီး 2-3 ႁဵင် ၵႂႃႇဝၢင်းၶိူင်ႈပႅတ်ႈ ႁႂ်ႈမူတ်း မိၼ်းဢွင်ႇလၢႆႇ ပၼ်တၢမ်ႇတၢႆၵႂႃႇပႅတ်ႈႁူၵ်းၵေႃႉၼႆ ပေႃးလူင်ၼၼ်ႉၼႃႇ မၼ်းတေႃႈလီပၼ်တၢမ်ႇတၢႆ။ ပဵၼ်သိုၵ်းမႃးၼႆ ပိူၼ်ႈဝႃႈ ပိူၼ်ႈမီးၵႂၢမ်းဢထိထၢၼ်ႇ ပတိၺ်ႇၺၢၼ်ႇပိူၼ်ႈၶႃႈလူး။ ႁဝ်းႁဵတ်းသိုၵ်းၼႆႉ တွၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်း တွၼ်ႈတႃႇလူႇၼိူဝ်ႉလူႇလိူတ်ႈ ဢမ်ႇယွမ်းၵူမ်ႈႁူဝ်တေႃႇၽူႈၶဵၼ်ၼႆ ပိူၼ်ႈမီးၵႂၢမ်းပိူၼ်ႈၶႃႈၼႃႇ။ ၶၢမ်ႇၸုၼ်ႉ ၶၢမ်ႇလိပ်း ၶၢမ်ႇတၢႆၼႆႉ မၼ်းပၢၵ်ႇမၼ်းဝႃႈၶႃႈၼႃႇ မၢၼ်ႈၼႆႉ ၸႂ်မၼ်းဝႃႈၶႃႈလူး။ ပၢၵ်ႇမၼ်းဝႃႈ သူပ်းမၼ်းဝႃႈ ၸႂ်မၼ်းဝႃႈ။ သိုၵ်းၵူဝ်းၵၢင်ႉၶဝ် မႃးႁၢမ်ႈပၼ်မၼ်းၼႆႉ ၵူၼ်းပဵၼ် 2-3 ႁဵင်ၼႆႉ ဢၺၢၼ်ႇၶၢၼ်ႇ ၵႂၢမ်းမၢၼ်ႈဝႃႈ ယွမ်းသုမ်းၶၢမ်ႇယၢမ်ႈႁႅဝ်လႄႈ ဝၢင်းၶိူင်ႈၵေႃႈ ၸွမ်းၸိူင်ႉၼၼ်ၼႃႇ ႁၵ်ႉတူဝ်ၵူဝ်တၢႆဢႃႈ မၢၼ်ႈၼႆႉၼႃႇ။ မၢၼ်ႈၼႆႉ မၼ်းၵျၢမ်ႇၸႂ် ၵွပ်ႈပိူဝ်ႈဝႃႈ ႁဝ်းယၢမ်ႈ ႁဝ်းဢမ်ႇၽွမ်ႉၵၼ်ၼႆႉ ပေႉမၼ်းၵူၺ်း။ ပေႃႈလွင်ႈႁဝ်း ႁူႉႁႅင်းတႆးႁဝ်းဢႃႈ ႁဝ်းဢဝ်ၶူဝ်းလၢႆးၼႆႉ ပဵၼ်လၢႆပီဢႃႈ တင်းမူႇၸေႊ ၼမ်ႉၶမ်းၼႆႉ သင်ၸိူဝ်ႉဝႃႈ ဢမ်ႇၺႃးသီႇၸုမ်းႁဵတ်းႁဝ်းၼႆ ႁဝ်းဢမ်ႇၵၢၼ်ႉဢႃႈ။ SSPP ဢႃႈ ႁူဝ်ၸွၵ်ႇမၼ်း ၽူႈမိူၵ်ႈမႆႈလူင်တီႈသုတ်း ၼႂ်းမိူင်းတႆးဢႃႈ SSPP ႁွင်ႉပေႃႈလွင်ႈမႃးယိုဝ်းၶူဝ်းလၢႆးၼေႃႈ ဢမ်ႇပေႉ သွင်ၸုမ်းၼႆႉ ယဝ်ႉၵေႃႈ ၵႂႃႇႁွင်ႉဝႃႉ မႃးၸွႆႈၶဝ် ဝႃႉၼႆႉ ၸွႆႈၵွင်ႈၵၢင်ႇလၢၵ်ႈၼၢၵ်ႈမႃး ယဝ်ႉၵေႃႈ မႃးႁၢမ်ႈၸႂ်ႉမၢၼ်ႈပိုတ်ႇၾႆးၶဵဝ်ဢႃႈ တေႃႉတၢင်ႇၵႃး မႂ်ႇသုင်ၶႃႈ ပီႈၸၢႆးၶမ်းလၢဝ် ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၼမ် တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ႁၢမ်ႈၶူဝ်းလၢႆးၼႆႉ ပဵၼ်ၶၢဝ်းတၢင်း 2-3 ပီၶႃႈလူး။ ၶူဝ်းလၢႆးၸႂ်ႉၸွင်ႇ သီႇၸုမ်းလႄႈ ဝၢင်းၸုမ်းလဵဝ် မၼ်းၵေႃႈဢမ်ႇၶၢမ်ႇလႆႈၶႃႈၼေႃႈ ၵႃႈလႆႈထွႆဢႃႈ။ မၢၼ်ႈၼႆႉ ၶဝ်ပဵၼ်လူင်ပွင်ၸိုင်ႈ မီးၶိူင်ႈမိၼ် ၵႃးတႅင်ႇ ၵႃးတိုၵ်း ၵူႈၸိူဝ်ႉၵူႈမဵဝ်းၼႆႉ ပိူၼ်ႈႁၢမ်ႈဢဝ်လိူၼ်သွင်လိူၼ်ၼႆႉ ၵွႆမူတ်းဢႃႈ။ မၼ်းယၢမ်ႈဢႃႈ ယၢမ်ႈတႄႉယၢမ်ႈဝႃႈၼၼ်ႉၼႃႇ မၢၼ်ႈၼႆႉၶႃႈၼႃႇ။ ပေႃးဝႃႈလၢႆးတိုၵ်း ၽႅၼ်ၵၢၼ်သိုၵ်းၼႆႉ မၼ်းတိုၼ်းမႃး ပႆဢဝ်ဢိင်ၼႃႇ။ ဢူဝ်ႇၶေႇ။ ပႆဢဝ်ဢိင်မႂ်း။ ဢဝ်ဢိၵ်ႇ။ ဢူဝ်ႇၶေႇ။ ယၢမ်ႈလိူဝ်မၢၼ်ႈ မိူၵ်ႈၵေႃႈမိူၵ်ႈလိူဝ်မၢၼ်ႈၼၼ်ႉ မီးသင်ဢႃႈ ယၢမ်ႈၵေႃႈယၢမ်ႈလိူဝ်မၢၼ်ႈ။ ၵူၺ်းၵႃႈ SSPP ဢမ်ႇၵႂႃႇၸွမ်းႁဵတ်းတပႄးၶဝ်မႃး ၶၢဝ်းတၢင်း 60 ပီဢႃႈ မၢၼ်ႈၼႆႉၼႃႇ။ SSPP ဝၢၼ်ႈႁႆးၼႆႉ ၵိၼ်ၶဝ်ႈႁူမ်ႈမူႇ ယူႇႁိူၼ်းႁူမ်ႈႁွင်ႈမႃး ၸွမ်းမၢၼ်ႈ 60 ပီဢႃႈ။ ႁိုဝ်လႄႈဝႃႈၼၼ်ၼႃႇ ၼႆ ပေႃးဝႃႈမၼ်းပဝ်ႇပဝ်ႇသူတ်းသူတ်း ၵိၼ်ၵျေႃႇၸွမ်းမၢၼ်ႈမႃးၼႆ ႁိူၼ်းမၼ်းၸဝ်ႈ တီႈလႃႈသဵဝ်ႈၼႆႉ မၢၼ်ႈသိမ်းပႅတ်ႈႁႅဝ် ၵႂႃႇႁဵတ်းဝႆႉႁိူၼ်းလႃႈသဵဝ်ႈၼႆႉ ၸဝ်ႈသိူဝ်ထႅၼ်ႈၼႆႉၼႃႇ ၵူဝ်းၵၢင်ႉမႃးတဝ်လႅဝ်ဝိူဝ်ႈမူတ်းဢႃႈ။ ၼၼ်ႉၼႃႇ ပေႃးမၢၼ်ႈၼႆႉ မၼ်းလီတေႃႇၼႃႇ ၵွပ်ႈပိူဝ်ႈဝႃႈ သိူဝ်ထႅၼ်ႈၼႆႉ ပေႃႈမၼ်းပဵၼ်မၢၼ်ႈ မႄႈမၼ်းပဵၼ်တႆးၶႃႈလႄႈ မၼ်းမႃးလႅၼ်ၵိၼ်ၵူၼ်းတႆးႁဝ်းၵူၺ်း။ ၶႃႈၵေႃႈ သေလၢႆဢဵၼ်ႁႅင်း သိုၵ်းဢွၼ်ႇဝၢၼ်ႈႁႆးႁဝ်းၶဝ် တႄႉတႄႉဝႃႈဝႃႈ ၵႂႃႇႁဵတ်းပၼ်ၵူၼ်းပႂ်ႉမေႃႈယႃႈမႃႉၶဝ် ပႂ်ႉမၢၵ်ႈမီးၶဝ် ၼွၼ်းဢွၵ်ႇႁိၼ်းဢွၵ်ႇယုင်း လႆႈငိုၼ်းလိူၼ် 20,000 ငိုၼ်းမၢၼ်ႈဝႃႈ ၵေႃႈႁၼ်ဝၢၼ်ႈႁႆး မႃးလႅၵ်ႈငိုၼ်းထႆးလႄႈ လၢႆသိပ်း 70-80 ယဝ်ႉ မိူဝ်ႈလဵဝ် မိုၼ်ႇၼႆႉလႆႈ 50 ဝၢတ်ႇၼႆ ပီႈၼွင်ႉၶဝ်ႁၼ်ၵေႃႈ 20,000 ၵေႃႈလႆႈ 100 ၼႃႇ။ လိူၼ် 20,000 ၼႆႉ လႆႈငိုၼ်းထႆး 100 ၶႃႈ။ ၶူဝ်းလၢႆးႁဝ်းၼႆႉ ပိူၼ်ႈပၼ် 900 ၶႃႈလူးၼႃႇ။ ၶူဝ်းလၢႆးႁဝ်းၼႆႉ ပေႃးမႃးလႅၵ်ႈငိုၼ်းမၢၼ်ႈၼႆႉ လႆႈသႅၼ်ပၢႆဢေႃႈၶႃႈလူးၼႃႇ 900 ၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ လႃႈႁင်းဝႃႈ 600 500 ၼႆႉႁႃႉ 500 ၼႆႉ လႆႈငိုၼ်းမၢၼ်ႈသႅၼ်ၼႃႇၶႃႈလူး။ ပေႃး 900 ၼႆႉၵေႃႈလႄႈ ၶူဝ်းလၢႆးၸွင်ႇၵႆႉထွႆလူင်းမႃးၼႆၶႃႈၼႃႇ။ ၶူဝ်းလၢႆးၼႆႉ ၶႃႈဝႃႈမၼ်းၵႄႈၽၢႆႇတိုၵ်းသိုၵ်းၼႆႉ ယဝ်ႉၵေႃႈ ႁႅင်းလႄႈမၼ်းၵႃႈၼႃႇၼႆ။ ဢေႃႈ ၼႅတ်ႉၵေႃႈ ႁႅင်းၼႅတ်ႉၵေႃႈ ဢမ်ႇပေႃးၶႂ်ႈလီၶႃႈၼေႃႈ ပီႈၼွင်ႉၶဝ်ၵေႃႈၼေႃႈ။ ႁႅင်းၼႅတ်ႉၵေႃႈ ဢမ်ႇပေႃးၶႂ်ႈလီၼေႃႈ။ อร่อยมากอ่ะ ဝၢၼ်ၼႃႇ ဝၢၼ် อร่อยนะ แม่ มึงกินต้องขายงบทำเอง เอาน้ำมันใช้แล้วก็โทรอิน เก่งไหมแม่ เอาไปใส่น้ำร้อนบ้างนะ ใช่ ก็พ่ออยากกินอีกไง พ่อ ၵႂႃႇၵိၼ်ၼႃႇလုၵ်ႈ ပေႃႈထၢႆႇထွတ်ႈသူတ်းၵမ်း ၵႂႃႇၵိၼ်ၼႃႇမႄႈ ၵမ်းလဵဝ် ပေႃႈပႂ်ႉၵိၼ်တူၺ်း။ ႁဵတ်းသင်လႄႈ ၶူဝ်းလၢႆးၼႆႉ မၼ်းၵၢၼ်သုမ်းသိုၵ်းမႃးလႃႇၼႆ ၶေႃႈထီႉၼိုင်ႈၼေႃႈ ၶေႃႈထီႉၼိုင်ႈၼႆႉ မၢၵ်ႇၵွင်ႈမၢၵ်ႇမိုဝ်းၸိုၼ်းယၢမ်းၼႆႉ မၼ်းလႆႈထၢင်ႇႁၢင်ႈတေႃႉတၢင်ႇတႄႉတႄႉ မိူၼ်တၢင်ႇမူႇတၢင်ႇၸုမ်းၶႃႈၼေႃႈ။ မၢၼ်ႈၵေႃႈ ဢမ်ႇပၼ်ၾႆးၶဵဝ်ႁင်းႁဝ်း တေႃႈတႄႉဝႃႈ လႆႈဢဝ်ဢဵၼ်ႁႅင်းၵူၼ်း ႁႅဝ်တေႃႉသူင်ႇပၼ်ၵၼ်ၵူၺ်း။ ၶေႃႈထီႉသွင်မႃးၵေႃႈ ယွၼ်ႉပိူဝ်ႈဝႃႈ လၢႆမူႇလၢႆၸုမ်း ႁုပ်ႈတိုၵ်းမၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၶူဝ်းၶဵဝ်ဝႃႈ ပလွင်ဝႃႈ ဝႃႉဝႃႈ မၢၼ်ႈဝႃႈၼႆ သီႇၸုမ်းမၢင်ၸုမ်းလဵဝ်ဢႃႈ မၼ်းၶၢမ်ႇလႆႈၶႃႈၼႃႇ သီႇၵေႃႉမၢင်ၵေႃႉလဵဝ်ဢႃႈ။ ယဝ်ႉၵေႃႈ ၵွင်ႈၵၢင်ႇလၢၵ်ႈၼၢၵ်ႈၶဝ်ၼႆႉ မႆႉဢၼ်ႉဢႃႈ ၵႂၢမ်းထႆးပိူၼ်ႈႁွင်ႉဝႃႈ မႆႉဢၼ်ႉ မၼ်းမီးတီႈတိုၵ်းမၼ်းၼႃႇ မၼ်းၼမ်ၼႃႇ။ မၢၼ်ႈၵေႃႈၸွႆႈ မၢၼ်ႈၵေႃႈပဵၼ်လူင်ပွင်ၸိုင်ႈၶႃႈလူးၼႃႇ ဝႃႉၵေႃႈၸွႆႈ ဝႃႉၵေႃႈမေႃႁဵတ်းၵွင်ႈၵၢင်ႇလၢၵ်ႈၼၢၵ်ႈၶႃႈၼႃႇ။ ႁဵတ်းၼႆ သီႇၸုမ်းမၢင်ၸုမ်းလဵဝ် ဢမ်ႇၶၢမ်ႇ ဢမ်ႇထွႆၼႆႉ ဢမ်ႇၶၢမ်ႇလႆႈၶႃႈၼႃႇ။ ၶူဝ်းလၢႆးထွႆၼႆႉ ယင်းမီးယုၵ်ႉတီႈယုၵ်ႉတႃႇၶႃႈၼႃႇ။ ဢၼ်ၼႆႉပိူၼ်ႈႁွင်ႉဝႃႈ လုၵ်ႈၽူႈၸၢႆး ဢမ်ႇၸႂ်ႈဝႃႈလုၵ်ႈၽူႈယိင်း ဢမ်ႇၸႂ်ႈဝႃႈငၢမ်ႈတႅမ်ႇ ယဝ်ႉလႄႈ ၵၢၼ်ထွႆပၼ်ပိူၼ်ႈ ၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈၼမ်ပူၼ်ႉတီႈလႄႈ ဢမ်ႇပေႉပိူၼ်ႈၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ ပၢၵ်ႇတေႃႇပၢၵ်ႇ သိပ်းတေႃႇသိပ်း တႄႉ မၼ်းႁိုဝ်ၵႂႃႇၵိၼ်ၶူဝ်းလၢႆးၶႃႈလႃႇ ပီႈၼွင်ႉႁဝ်းၶဝ်ၼႃႇ။ သင်ၸိူဝ်ႉဝႃႈ ၶူဝ်းလၢႆးၼႆႉ မီးၵွင်ႈၵၢင်ႇလၢၵ်ႈၼၢၵ်ႈတဵမ်ထူၼ်ႈ ဢဝ်လူတ်ႉဢဝ်ၵႃးတေႃႉတၢင်ႇပၼ်ပေႃးၼႆၸိုင် တႃႇဝႃႈ ၶူဝ်းလၢႆးတေထွႆလုၵ်ႉပွတ်းႁွင်ႇလူင်းမႃးပွတ်းၸၢၼ်းၼႆႉ မၼ်းပဵၼ်လႆႈၶႃႈ ပီႈၼွင်ႉၶဝ်။ ယွၼ်ႉပိူဝ်ႈဝႃႈ ပွတ်းႁွင်ႇၼႆႉ ပိူၼ်ႈမီးပဵၼ်သီႇၸုမ်းမၢင်ၸုမ်းလဵဝ်လႄႈ မၼ်းၸင်ႇလႆႈထွႆလူင်းမႃးပွတ်းၸၢၼ်းၼႃႇ။ ၶႃႈၶႂ်ႈႁၼ်တူၺ်းယူႇ ၸုမ်းတေႃႇၸုမ်း SSPP လႄႈ ၶူဝ်းလၢႆး မၢင်ၵၼ်ၸုမ်းတေႃႇၸုမ်း ၽႂ်ယႃႇပေမႃးၸွႆႈၶဝ်ၶႃႈၼႃႇ။ သိုၵ်းၶူဝ်းၶဵဝ်လႄႈ ၶူဝ်းလၢႆးၼႆႉ မၢင်ၵၼ်ၸုမ်းတေႃႇၸုမ်းလူၺ်ႈၶႃႈ။ ၽႂ်တေပေႉ ၽႂ်တေၵၢၼ်ႉၶႃႈၼေႃႈ။ ၵႃႈၼၼ်ႉၵူၺ်းၶႃႈ။ ယႃႇပေမီးၽႂ်ၸွႆႈတၢင်းလင်ၶႃႈၼႃႇ။ ယႃႇပေဝႃႈ ၶူဝ်းၶဵဝ်ၸုမ်းလဵဝ်ဢႃႈ TNLA လႄႈ SSPP သွင်ၸုမ်းမႃးႁူမ်ႈၵၼ်ယဝ်ႉလႄႈ မႃးယိုဝ်းၶူဝ်းလၢႆးၵေႃႈ ပႆႇပေႉထႅင်ႈၵွၼ်ႇ ပေႃးဝႃႈမီးတူဝ်ၸွႆႈတၢင်းလင်မၼ်းၶႃႈၼႃႇ။ မၼ်းမွၵ်ႈၵႃႈၼၼ်ႉၶႃႈ ပီႈၼွင်ႉၶဝ်။ ယွၼ်ႉပိူဝ်ႈၼၼ်လႄႈ SSPP ၼႆႉ မၼ်းပဵၼ်ၶူဝ်ပဵၼ်ႁၢဝ်ပၼ်ပိူၼ်ႈတႆႇလႄႈ မၼ်းၽွမ်ႉတႃႇတေၶဵၼ်ၶႃႈလၢင်ႉၶိုၼ်းၸိူဝ်ႉၶိူဝ်းၸဝ်ႈၵဝ်ႇၵႃႈၼၼ်ႉၵူၺ်း။ ဢႃးလူဝ်း ႁဵတ်းၵဵင်ႇဝႃႈ ၸႂ်လီၼႃႇႁဵတ်းၼႆ ၵႂႃႇဢဝ် ဢီႈသင်ဢႃႈ ၶဝ်ႈသၢၼ်ဢွၼ်ႇဝႃႈၼႆ ဢီႈသင် ၼမ်ႉမၼ်းဢွၼ်ႇဝႃႈၼႆ ဢၼ်ၵူၼ်းမိူင်း ၵႂႃႇၵဵပ်းၶွၼ်ႇတီႈၵူၼ်းမိူင်းမႃးႁေ ႁမ်ႉၶိုၼ်းၵႂႃႇၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်းၼၼ်ႉၼႃႇ ပၢႆႈၽေးၼႆ ဢႃးလူဝ်း လူင်းၽဵတ်ႉ ထၢႆႇလူင်းႁုပ်ႈလူင်းလၢႆးၼၼ်ႉၶႃႈၼႃႇ။ ႁဝ်းၼႆႉၸႂ်လီၼႃႇ ပိူၼ်ႈဢမ်ႇၶႂ်ႈႁႂ်ႈသူၸဝ်ႈႁဵတ်းၸိူင်ႉၼၼ်ၶႃႈ SSPP ၶႃႈၼႃႇ ၼႂ်းၸႂ်ၵူၼ်းမိူင်းၼႆႉ ပိူၼ်ႈၶႂ်ႈႁႂ်ႈသူၸဝ်ႈၼႆႉဢႃႈ ၸုမ်းလႂ်မႃးပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်း ၵႂႃႇယိုဝ်းလႄႈ လိုပ်ႈပိူၼ်ႈၼႃႇ တိုၵ်းပိူၼ်ႈဢွၵ်ႇဢႃႈ ဢၼ်ၼႂ်းပိုၼ်ႉတီႈသူၸဝ်ႈဢုပ်ႉပိူင်ႇၼၼ်ႉ ပိူၼ်ႈလူဝ်ႇမဵဝ်းၼၼ်ႉၶႃႈ။ ႁဵတ်းၵဵင်ႇၸႂ်လီၼႃႇ ႁဵတ်းၶၢဝ်းၼႆႉၶၢဝ်းႁိုဝ်ၶႃႈ ၽူၼ်ၼေႃႈ ၽူၼ်မႃးတူၵ်းၶႅမ်ႉၼႃႇႁႃႉၼႃႇ ယိူဝ်ႈၼႆႉမၼ်းဢွၵ်ႇတႄႉတႄႉ ၵႂႃႇၸွၼ်ႉႁူဝ်တႃတၢင်းတၢင်းႁေ SSPP ႁဝ်းၸႂ်လီၼႃႇ မႃးၸွႆႈပေႃႈမႄႈပီႈၼွင်ႉၵူၼ်းမိူင်း ၸွၼ်ႉႁူဝ်ဝၢၼ်ႈႁၢင်ဝၢၼ်ႈဝႃႈၼႆ ပိူၼ်ႈလူဝ်ႇၶႃႈ မဵဝ်းၼၼ်ႉ ပိူၼ်ႈမေႃၸွၼ်ႉယူႇ ၶႃႈဢဝ်ယႃႈၶႃႈယိူဝ်ႈၵႂႃႇႁၢတ်ႇပၼ်ၵမ်း မႄႈၸူဝ်ႈမွင်းၼႆႉ ႁဵဝ်ႇမူတ်းဢႃႈၶႃႈ ၵွႆမူတ်းဢႃႈ။ SSPP ၸႂ်လီၼႃႇႁေ ၵႂႃႇသွမ်ႈႁႆႈသွမ်ႈၼႃး ၸွႆႈပေႃႈမႄႈၵူၼ်းမိူင်း ပိူၼ်ႈလူဝ်ႇၶႃႈ မဵဝ်းၼၼ်ႉၶႃႈၼႃႇ။ ပိူၼ်ႈလူဝ်ႇၼႆႉ ၶႂ်ႈႁႂ်ႈသူၸဝ်ႈယိပ်းၵွင်ႈၵၢင်ႇလၢင်ႉၼႃႈ ဢဝ်ၼႃႈဢူၵ်းႁဵတ်းတမ်ႇတိူင်း ၵႅတ်ႇၶႄၵၢင်ၵူၼ်းမိူင်း မိူၼ်ၸဝ်ႈပၢင်ႇၾႃႉဝႃႈၶႃႈၼႆႉ။ ပိူၼ်ႈၶႂ်ႈႁႂ်ႈသူၸဝ်ႈၵႂႃႇႁဵတ်းမဵဝ်းၼၼ်ႉ ၵႂႃႇတိုၵ်းၽူႈၶဵၼ် ၽႂ်လႆႈပဵၼ်ၽူႈၶဵၼ်ယၢၼ်ႇသူတႆးၵေႃႈ တႃႇပႅတ်ႈမၢင်ႇပႅတ်ႈႁႂ်ႈၼၼ်ႉၼႃႇ ပိူၼ်ႈၵျိူၵ်ႈမဵဝ်းၼၼ်ႉၼႃႇ ၵူၼ်းမိူင်းၼႃႇ။ ၼႆႉႁၢမ်ႈၸႂ်ဢဝ် ႁဵတ်းၵဵင်ႇၸႂ်လီၸႂ်ဝၢၼ်ႁေ ၵႂႃႇသွမ်ႈႁႆႈဝႃႈ သွမ်ႈၼႃးဝႃႈ ၵႂႃႇမႄးၶူဝ်ဝႃႈ မႄးတၢင်းဝႃႈ ၵႂႃႇၸွၼ်ႉႁႆႈၸွၼ်ႉသူၼ်ဝႃႈ ၵႂႃႇၸွၼ်ႉႁူဝ်တၢင်းႁၢင်တၢင်းဝႃႈၼႆ ၽႂ်ၵေႃႈမေႃဢဝ် ၵၢၼ်မဵဝ်းၼၼ်ႉ ၽႂ်ၵေႃႈမေႃဢဝ် ၶႃႈၵေႃႈမေႃဢဝ် မႄႈယိင်းၵေႃႈမေႃဢဝ်ၼႃႇ မႄႈၸဝ်ႈႁိူၼ်းၼႆႉၵေႃႈမေႃဢဝ် ၵၢၼ်မဵဝ်းၼၼ်ႉတႄႉ ပေႃးဝႃႈမိူင်းတႆးၵွၼ်းၶေႃၶႃႈဝႃႈၼႃႇ ၸဝ်ႈပၢင်ႇၾႃႉၼႆႉ လူဝ်ႇႁႂ်ႈမၼ်းႁဵတ်းလၢၼ်ႉပူဝ်ႇဝႆႉႁၼ်ႉၼႃႇ ၶူဝ်ၵႃႈလႆႈယွၵ်ႇ တၢင်းၵႃႈလႆႈၵွႆ ပၼ်တႃႇဝုၼ်ႇပုၼ်ႈၽွၼ်းမၼ်းလႄႈ လၢၼ်ႉပူဝ်ႇ တေၸႂ်ႈၵႂႃႇဢုပ်ႇမၢၼ်ႈၵေႃႈ ၵႂၢမ်းမၢၼ်ႈမၼ်းသမ်ႉမေႃ ၵႂႃႇဢုပ်ႇဢင်းၵိတ်ႉမၼ်းၵေႃႈသမ်ႉမေႃ ဢမ်ႇလဵပ်ႈႁဵၼ်းဢေႃႈ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၼႂ်းဝၢၼ်ႈၼႂ်းမိူင်းပဵၼ်ႁိုဝ်ၸိူင်ႉႁိုဝ်ၸိူင်ႉႁိုဝ် မၼ်းဢမ်ႇလဵပ်ႈႁဵၼ်းဢေႃႈပွၵ်ႈ ၸဝ်ႈပၢင်ႇၾႃႉ ၼုင်ႈၶူဝ်းတႆးႁႂ်ႈမၼ်းတဵမ်ၸုမ်ႇ ဢမ်ႇႁၼ်ဢေႃႈပွၵ်ႈ ၸဝ်ႈပၢင်ႇၾႃႉၼႃႇ ပီႈၼွင်ႉၶဝ်ႁၼ်ၵႃႈလႂ် ၼႂ်းၶႅပ်းႁၢင်ႈမၼ်းၸဝ်ႈဢႃႈ။ ပိူၼ်ႈၵမ်ႈၽွင်ႈမီးပီႈၼွင်ႉတႆးႁဝ်းၶႃႈ ပိူၼ်ႈဝႃႈ တႃႇၶႂ်ႈႁၼ်ၸဝ်ႈပၢင်ႇၾႃႉ ၼုင်ႈၶူဝ်းတႆးတဵမ်ၸုမ်ႇမႃးတူၺ်းႁေၼႆ မႃးႁၼ် ႁၼ်ၼုင်ႈသိူဝ်ႈယၢင်ႇမၼ်းၶႃႈၼၼ်ႉ သိူဝ်ႈသိုၵ်းႁေ သိူဝ်ႈသွမ်ႇႁေ တၢင်းၵူၼ်လမ်ႁေ ၵႂႃႇႁႃၸီႉသႃႉၸီႉၵႂႃႇ ပိူၼ်ႈႁဵတ်းတႃႁဵတ်းတၢင်းၼၼ်ႉၼႆၶႃႈၼႃႇ။ ၸဝ်ႈပၢင်ႇၾႃႉ ဢသၢၵ်ႈမၼ်း မႂ်ႇသုင်ၶႃႈ ဢေႃႈၶႃႈ မႂ်ႇသုင်ၶႃႈၼေႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း။ ၸဝ်ႈသိူဝ်ထဝ်ႈၵေႃႈ သၼ်ႇတိုၼ်းတိုၼ်းယဝ်ႉ ၵႂႃႇပေႃးဢမ်ႇၶႂ်ႈလႆႈယဝ်ႉ ပေႃးလႆႈသၵ်းၶွၼ်ႉတဝ်ႉလဝ်ႈလူမ်းႁေလႄႈ မီးလုၵ်ႈၼွင်ႉတပႄးမၼ်း ပေႃးလႆႈတွႆႇမိုဝ်းမၼ်းၵႂႃႇၶႃႈၼႃႇ ၸဝ်ႈသိူဝ်ထဝ်ႈ။ ဢွၼ်ပီႈၼွင်ႉတႆးႁဝ်းၶႃႈ ပႆတၢင်းၽိတ်းမႃး ၸဵမ်မိူဝ်ႈ 1989 ဢႃႈ ၸဵမ်မိူဝ်ႈလႂ်ပုၼ်ႉလႃႇ ၵႂႃႇၼၼ်ႉၼေႃႈယဝ်ႉ ပႆတၢင်းၽိတ်းၼႆႉ ၸဵမ်မိူဝ်ႈယူႇၼႂ်းၸဝ်ႈၼွႆႉပုၼ်ႉၼႃႇ ႁၵ်းလင်ၸဝ်ႈၼွႆႉႁေ ဢွၵ်ႇၵႂႃႇတင်းတပ်ႉဢႃႈ။ ပေႃးတွၼ်ႈတႃႇပိူၼ်ႈၼႆႉ မၼ်းမေႃၸွႆႈထႅမ် ၶိူဝ်းမၢၼ်ႈႁဝ်းတႄႉ မၢၼ်ႈၼႆႉ ႁႅမ်တႆးၼႆႉ ၾႆးၽဝ်ဝၢၼ်ႈတႆးဝႃႈ ပူၵ်းၵၢၼ်ၶႄႇဝႃႈ မိူင်းတႆးႁဝ်း မိူင်းပၼ်ႇၼႆႉ ႁၢမ်းပဵၼ် 38 ဝၢၼ်ႈ ၾႆးဢိုဝ်ႇပႅတ်ႈ ဢိုဝ်ႇပႅတ်ႈ လင်ႁိူၼ်းပိူၼ်ႈၼႆႉၼႃႇ။ သင်ၸိူဝ်ႉဝႃႈ ပီႈၼွင်ႉတႆး မိူၼ်ၸိူင်ႉဝၢၼ်ႈလူင်ၵဵင်ႇႁဝ်းၸိူဝ်းၼႆႉ သၵ်းပၼ် ဢၢႆႈယိင်းလွႆ ၶေႃၶႅမ်ႉၶႅမ်ႉလႄႈ ပီႈၸၢႆးၶမ်းလၢဝ်။ ဢေႃႈ ပီႈၼွင်ႉဝၢၼ်ႈလူင်ၵဵင်ႇၼႆႉ တႃႇ 11 ၵေႃႉၼႆႉၶႃႈၼႃႇ။ တႃႇ 11 ၵေႃႉၼႆႉ လွတ်ႈမႃးၵေႃႉလဵဝ်ဝႆႉၶႃႈ။ လိူဝ်ႁဵတ်းၼၼ် 10 ၵေႃႉၼႆႉ တၢႆမူတ်း။ ႁႄႉလႃႇ ၵူၼ်း 11 ၵေႃႉၼႆႉၼႆႉ မၢၼ်ႈႁမ်ႉႁူႉၶၢဝ်ႇဢႃႈ၊ မၢၼ်ႈႁူႉၶၢဝ်ႇဝႃႈ သိုၵ်းတႆးမႃးႁိမ်း မီးႁိမ်းဝၢၼ်ႈလူင်ၵဵင်ႇၼႆ။ ၵမ်းၼႆႉ ၽႂ်ၵေႃႈလႆႈၵႂႃႇသူင်ႇၶဝ်ႈသိုၵ်းၼႆ ႁမ်ႉၼႂ်းဝၢၼ်ႈၼၼ်ႉ သမ်ႉမီးမႄႈယိင်းတႆးႁဝ်း ဢဝ်ၽူဝ်မၢၼ်ႈၶႃႈၼႃႇ။ ၵမ်းၼႆႉ မႄႈယိင်းတႆးဢဝ်ၽူဝ်မၢၼ်ႈ ၶိင်းမၢၼ်ႈၼႆႉၵေႃႈ သမ်ႉပဵၼ်ၽူႈၸွပ်ႇၼႂ်းဝၢၼ်ႈၼၼ်ႉ ႁိူၼ်းၼႆႉ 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 ၵႂႃႇသူင်ႇၶဝ်ႈသိုၵ်းၼႆ ႁမ်ႉတႅမ်ႈလိၵ်ႈတၢင်ႇထိုင်သိုၵ်းမၢၼ်ႈၼႃႇ။ မၢၼ်ႈၼႆႉ မႃးငၢပ်ႈၵႂႃႇမူတ်းဢႃႈ ၵူၼ်း 11 ၵေႃႉၼႃႇ။ ၵမ်းၼႆႉ ပီႈၶူၺ်ႁဝ်းၼႆႉၵေႃႈ ၶဝ်ဢၢင်ႈဢဝ်တၢႆဢွင်ႇၵဝ်ႇလႄႈ ပေႃႉပေႃႉထုပ်ႉထုပ်ႉ ႁႂ်ႈၵႃႈဝႃႈၵႃႈပဵၼ်ၼႃႇ။ ၵမ်းၼႆႉ တေဢဝ်မႃးတၢႆတီႈတၢင်းလွႆၼွႆႉၼႆဝႃႈ ဢဝ်တၢင်ႇလူတ်ႉၶိူင်ႈမႃး မႃးႁႅဝ်ၵေႃႈ မၼ်းႁမ်ႉမႃးၽႅဝ်တီႈၼႃႈၵျွင်းမႂ်ႇ ႁႄႉၵေႃႈ ၸွၵ်းတူၵ်းလူတ်ႉၶိူင်ႈ ဢဝ်လႅၼ်ႈၶဝ်ႈၵႂႃႇၼႂ်းၵၢင်ၼႃး ႁမ်ႉပဵၼ်ၶၢဝ်းႁိုဝ်ၶၢဝ်းၽူၼ်ၼႃႇ။ ၼႂ်းၼႃးၵေႃႈဢုင်ၼႃႇ ယဝ်ႉၵေႃႈ မႆႉဢေႃၼႆႉၵေႃႈ ၼမ်ၼႃႇ ႁႅဝ်ၵေႃႈ ၶဝ်ၶႂ်ႈၸွမ်းႁႃမၼ်းႁၼ်ၶႃႈၼေႃႈ။ ယဝ်ႉၵေႃႈ ႁမ်ႉပဵၼ်ၵၢင်ၶိုၼ်းလပ်းသိင်ႇဢႃႈ။ ႁဵတ်းၼၼ်ႁေလႄႈ ပီႈဢၢႆႈပီႈၶူၺ်ႁဝ်းၶႃႈၼႆႉၵေႃႈ လႆႈပၢႆႈၵႂႃႇယူႇၸွမ်းသိုၵ်းတႆးႁဝ်းၶႃႈၼေႃႈ။ လွတ်ႈတၢႆၶႃႈ။ တီႈလိူဝ် 10 ၵေႃႉၼႆႉ မၢၼ်ႈဢဝ်ၵႂႃႇၼိၵ်ႈၸၢၵ်ႈၼႂ်းတပ်ႉႁေ ဢဝ်သူင်ႇၵႂႃႇတီႈတပ်ႉလၢင်းၶိူဝ်းၼႆႉ ဢဝ်တုမ်ႇၼႃႇ တုမ်ႇမႆႉၼႆႉၶႃႈၼႃႇ ယၢဝ်းယၢဝ်းၼႆႉ ၸႂ်ႉၶဝ်ၼင်ႈလႅၼ်းတိၼ်ၼႆႉ ဢဝ်ၶိုတ်းၼႃႈၶႅင်ႈပိူၼ်ႈႁႃႉ မၢၼ်ႈၼႆႉၶိုၼ်ႈယဵပ်ႇၼိူဝ်ႁိုဝ်ၼႆႉ ႁဵတ်းၼၼ်တေႃႇပေႃးတၢႆဢႃႈ ၵူၼ်းတႆးႁဝ်းၼႃႇ။ ၸဝ်ႈသူႉၶဝ်ၼႆႉ သမ်ႉႁၵ်ႉမၢၼ်ႈၼႃႇ မၢၼ်ႈၶႃၸဵပ်းၶႃႁၵ်ႉ ၸိူင်ႉၼႆၶႃႈၼႃႇ။ ၵႂႃႇဢဝ်ၵႃးတေႃႉတၢင်ႇ ဢဝ်တေႃႉတၢင်ႇဢဝ်ဢႃႈ။ ပေႃးတွၼ်ႈတႃႇၶိူဝ်းမၢၼ်ႈၼႆႉ ၶဝ်ႁၵ်ႉပေႉၸႂ်ၶႃႈ။ ၶိူဝ်းတႆးၼႆႉ ၶဝ်ဢမ်ႇႁၵ်ႉ။ ၵူၼ်းတႆးႁဝ်းၼႆႉ ပဵၼ်ၵူၼ်းၸွႆႈထႅမ်ၶူဝ်းလၢႆး မတ်ႉႁုမ်းၾႆး မတ်ႉယၢင်ႈၾႆး ႁဵတ်းၼႆၼႃႇၼႃႇ တၢင်းႁဵတ်းၶဝ် ၸွင်ႇၸႂ်ႈတၢင်းႁဵတ်းၵူၼ်းၼႆၼၼ်ႉ။ ၶၼၢတ်ႈပိူၼ်ႈပဵၼ်တူဝ်သတ်း ပိူၼ်ႈၼၢင်းႁၵ်ႉၸိူဝ်ႉၶိူဝ်းၸဝ်ႈၵဝ်ႇဢႃႈ။ ၼႆႉႁမ်ႉဝႃႈပဵၼ်တႆး သမ်ႉႁၵ်ႉၸိူဝ်ႉၶိူဝ်းတႆးဢႃႈ။ ဝႃႈၸိူင်ႉမူတ်ႉဢွၼ်ႇမႅင်းဢွၼ်ႇၼႃႇ ပေႃးဝႃႈၼမ်ႉထူမ်ႈႁူးမူတ်ႉၼႆၼႃႇ မၼ်းတေၵၢပ်ႈၶႆႇဢွၼ်ႇမၼ်းဢွၵ်ႇမႃး ယဝ်ႉပၢႆႈၵႂႃႇယူႇတီႈလွတ်ႈၽေးၼေႃႈ။ ပူၵ်ႇၶဝ်မူတ်ႉၶဝ်ၸိူဝ်းၼႆႉ တေႃႉၶႆႇၶဝ်ၼႃႇ ၵႂႃႇပဵၼ်သၢႆပဵၼ်သၢႆၶႃႈ။ ပိူၼ်ႈႁၵ်ႉၶိူဝ်းပိူၼ်ႈၼႃႇ။ ဝူဝ်းဝႃႈ ၵႂၢႆးဝႃႈ ၵႆႇဢွၼ်ႇၼႃႇ မႄႈၼႆႉ ၸွမ်းၽၢပ်ႇၸွမ်းၶႅၼ်ၼႃႇ ၼႆႉႁမ်ႉၸႂ်ႈ ၶူဝ်းၶဵဝ်ႁဵတ်းၼႆႉ ၵႂႃႇႁွင်ႉပိူၼ်ႈမႃး ပေႉၵိၼ်ၵူၼ်းၼႂ်းႁိူၼ်းၸဝ်ႈၵဝ်ႇ။ ပေႃးမၢၼ်ႈၸဵပ်းၶႃၶုၵ်းၶႃႁၵ်းမႃး ၵႂႃႇယူတ်းယႃႁႂ်ႈပွႆႇမိူဝ်း ဢၼ်တီႈတႆးႁဝ်းတႄႉ မၢၼ်ႈပွႆႇႁႂ်ႈပွၵ်ႈၶႃႈၼႃႇ သၵ်းတၢႆယၢင်ႇလဵဝ်။ ၵူၼ်းမိူင်းပၼ်ႇႁဝ်းၼႆႉ ၵူၼ်းဝၢၼ်ႈလူင်ၵဵင်ၼႆႉ ႁွင်ႉၵႂႃႇ 11 ၵေႃႉၼႆႉ လွတ်ႈမႃးၵေႃႉလဵဝ်။ ဢၼ်လွတ်ႈမႃး မၢၼ်ႈၸႂ်ႈဝႃႈ တင်ႈၸႂ်ႁႂ်ႈပွႆႇပၼ် ပီႈၶူၺ်ႁဝ်း ၸွၵ်းတူၵ်းလူတ်ႉႁႂ်ႈပၢႆႈလႅၼ်ႈမၼ်းလွတ်ႈၵူၺ်း။ ဢၼ်တီႈလိူဝ် 10 ၵေႃႉၼႆႉ မၢၼ်ႈၵႂႃႇပေႃႉတၢႆပႅတ်ႈတီႈလၢင်းၶိူဝ်းပႅတ်ႈႁႂ်ႈမူတ်းဢႃႈ။ မၢၼ်ႈတပ်ႉ 99 လၢင်းၶိူဝ်းၼႆႉၼႃႇ တပ်ႉမႃႉ 99 လၢင်းၶိူဝ်းၼႆႉ မိူၵ်ႈပႅတ်ႈၸႃႉ။ တပ်ႉမိူင်းပၼ်ႇၵေႃႈ မိူၵ်ႈပႅတ်ႈၸႃႉ။ တပ်ႉ 332 ဝႃႈ 520 ဝႃႈၼႆၶႃႈၼႃႇ။ မိူၵ်ႈၼႃႇ မိူၵ်ႈလိူဝ်မၢၼ်ႈမီးႁင်။ ပေႃးၶၢဝ်းပိူၼ်ႈထူၺ်ႈၽၵ်းမီႇမႃးၼႆ ၽၵ်းမီႇပိူၼ်ႈႁၢႆတိၵ်းတိၵ်းဢႃႈ။ ၸွမ်းၼႂ်းတူင်ႈၼႂ်းၼႃးၼႆႉ ၵႂႃႇပႃးၵႃႈသွပ်ႇႁေ ၵႂႃႇလၵ်ႉဢဝ် လၵ်ႉဢဝ်ဢႃႈ။ ၸဝ်ႈသူႉၶဝ်ၼႆႉ ႁမ်ႉၸႂ်လီၼႃႇ ပေႃးတႃႇမၢၼ်ႈတႄႉ ၵႂႃႇတေႃႉတၢင်ႇ တေႃႉတၢင်ႇၼႃႇ ပဝ်ႇပဝ်ႇသူတ်ႉသူတ်ႉ ၵိၼ်မႃးၸွမ်းမၢၼ်ႈ ပီယၢဝ်းၶၢဝ်းႁိုင် ၶၢဝ်းတၢင်း 60 ပီယဝ်ႉၶႃႈ လုၵ်ႈပီႈၼွင်ႉၶဝ်ၶႃႈၼေႃႈ။ SSPP ၼႆႉ မၼ်းၵေႃႈမီးဢၵျူဝ်းႁၢင်ႈတႃႇမိူင်းတႆးတႄႉတႄႉၶႃႈၼႃႇ မႃးဝူၼ်ႉတူၺ်းၼႆၶႃႈၼေႃႈ။ မၼ်းၵေႃႈႁဵတ်းတႃႇပၢႆးမၢၵ်ႈမီးဢွၼ်ႇၶွင်မၼ်းႁေၼႆၼေႃႈ ၵႂႃႇႁွင်ႉပိူၼ်ႈမႃးပေႉၵိၼ်တႆးႁေၼႆ မီးမွၵ်ႈၵႃႈၼၼ်ႉၵူၺ်း။ ဝၼ်းမိူဝ်ႈၼႆႉၵေႃႈ ႁိုင်ယဝ်ႉၶႃႈၼေႃႈ 49 မိၼိတ်ႉၶႃႈ ၵေႃႈတေယွၼ်းၵိုတ်းလိုဝ်ႈၵွၼ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။